ဢေႃႈ ၸိုဝ်ႈလုင်းႁဝ်းဝႃႈႁိုဝ်ၶႃႈ။ လုင်းႁဝ်းၶူဝ်းမိူၼ်ႁဝ်းၶႃႈလႃႇ၊ ထၢင်ႇၼိုင်ႈၼင်မႆႉၼင်တွၵ်ႇဢဝ်ၶႃႈလႃႇ။ ၵဝ်ၼႆႉ မၼ်းတေၵႂႃႇၸႂ်ႈလုင်းသူဢႃႈ၊ ၵေႃႈဢမ်ႇၸႂ်ႈလုင်းၽႂ်ၵူၺ်း။ ပီႈယၢင်ႇၶႃႈလႃႇ၊ ပဵၼ်ပႃႈႁဝ်းၶႃႈ။ ဢိူဝ်ႈ ပႃႈၶႅၼ်ႇၸဝ်ႈဢိူၺ်း၊ ၵဝ်ၼႆႉပဵၼ်ၸဝ်ႈယႃႇသျေႇ။ ဢေႃႈ ႁူႉၸၵ်းၶႃႈလူး၊ မဵဝ်းႁူႉၸၵ်းၶႃႈလႄႈ။ ပေႃးဢမ်ႇၸႂ်ႈလုင်းၵေႃႈ ယူႇပဵၼ်ပႃႈ၊ ပေႃးဢမ်ႇၸႂ်ႈပႃႈၵေႃႈ ပဵၼ်လုင်းၶႃႈ ဝႃႈၼႆဢေႃႈ။ ႁႃႉ ၵဝ်ႁူႉၸႂ်ႈပႃႈသူ လုင်းသူမူၵ်ႉၵေႃႈ၊ ၵဝ်ၼႆႉ ၸဝ်ႈယႃႇသျေႇလူင်ဢိူဝ်ႈ။ ဢေႃႈ ပေႃႈယႃႇသျေႇလူင်ၶႃႈ။ ၵူၺ်းၵႃႈ ၶႃႈၶဝ်ၵေႃႈ တုၵ်ႉၶၶႃႈဢေႃႈ။ ႁဵတ်းသင်လႄႈ ပဵၼ်တုၵ်ႉၶလႃႇ တၵႃႇဢွၼ်ႇဢေႈ လုၵ်ႈဢွၼ်ႇဢေႈ လုၵ်ႈ လုၵ်ႈၽႂ်။ ဢူႈၵဝ်ၶႃႈၵေႃႈ တိုၼ်းဝႃႈ ၶိင်းတုၵ်ႉၶၶႃႈယဝ်ႉ။ မႄႈၶႃႈၵေႃႈ တိုၼ်းဝႃႈ ၼၢႆးၶၢၼ်ၸႂ်ဢေႃႈ။ တီႈယူႇတီႈမိူင်းပႃႇရႃႇၼသီႇၶႃႈ။ ႁဝ်းပီႈၼွင်ႉမီးသၢမ်ၵေႃႉ ပွင်ၵၼ် ပီႈၵေႃႈလၢၼ် ၼွင်ႉၵေႃႈပၢႆႈ လွၼ်ႉၵၼ်တူၵ်းၼမ်ႉ ၽၢတ်ႇယၢႆႈၵၼ် လႅမ်ႈႁၼ်ၵၼ်ၶိုၼ်းၶႃႈ။ ၸိုဝ်ႈၼွင်ႉဝႃႈႁိုဝ်လႃႇ။ ၸိုဝ်ႈၼွင်ႉၵၢင်ဝႃႈ ၸၢႆးသွင်ၶႃႈ။ ၸိုဝ်ႈၼွင်ႉပၢႆဝႃႈ သမ်ႉဝႃႈ ၼၢင်းပုတ်ႉထၵုမႃႇရီႇၶႃႈဝႃႈ။ ႁဝ်းၶႃႈပီႈၼွင်ႉသၢမ်ၵေႃႉ ၸိုဝ်ႈၶႃႈတႄႉ ဢၢႆႈၼိုင်ႈဢေႃႈ။ ဢၢႆႈဢိူၺ်း ဢၢႆႈမိူဝ်းယူႇၵျွင်းယဝ်ႉမေႃႈ။ မႂ်းၵေႃႈမိူဝ်းယူႇၵျွင်းယဝ်ႉၵႃႈ။ ဢေႃႈ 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 ဢေႃႈ။ ပေႃးၼၼ် ၶႃႈတေမိူဝ်းယူႇၵျွင်းၶႃႈ။ ပေႃးၼၼ်ၼေႃႈ ၵျွင်းၼႆႉပဵၼ်ႁိုဝ်ဝႆႉၶႃႈ။ ၸဝ်ႈပဵၼ်ႁိုဝ် ပဵၼ်ထမ်းႁူးမႃးႁိၼ်ဢိူဝ်ႈ။ ၵဝ်ယႃႇသျေႇၼႆႉ ၵမ်သိၼ်လူး။ ဢေႃႈ ဢေႃႈ ဢေႃႈ။ ပတ်ႉဢဝ်မိူဝ်းၸွမ်းၸဝ်ႈယႃႇသျေႇၵေႃႈလႆႈ မိူဝ်းၵမ်သိၼ်ၽြႃး မိူဝ်းယူႇၵျွင်းယႃႇသျေႇ မိူဝ်းၵမ်သိၼ်ၽြႃး ၸွမ်းၸဝ်ႈယႃႇသျေႇဝႆႉ။ ယႃႇသျေႇၵေႃႈ သႃႇလၢတ်ႈပၼ်မၼ်း။ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇမၼ်းၼႃႇတႄႉ မၼ်းပဵၼ်ၵူၼ်းၽိုၵ်းၵမ်သိၼ်ၼၼ်ႉ ဢဝ်မၼ်းပဵၼ်ၵူၼ်းၵမ်သိၼ်ၼႃႇ လႆႈထွမ်ႇတြႃးၼေႃႈ။ ၸၢတ်ႈၼႆႉၵိူတ်ႇမႃး သမ်ႉၶိုၼ်းလႆႈၵမ်သိၼ်ထႅင်ႈ သမ်ႉလႆႈထွမ်ႇတြႃးၸဝ်ႈယႃႇသျေႇထႅင်ႈ ပဵၼ်ဝႆႉၸၢတ်ႈၵွၼ်ႇမၼ်းၼင်ႇၵဝ်ႇ လႆႈထွမ်ႇတြႃးထႅင်ႈ လႆႈၵမ်သိၼ်ၸွမ်းၸဝ်ႈယႃႇသျေႇထႅင်ႈဢိတ်းၼၼ်ႉၼႆ ယႃႇသျေႇၸင်ႇသွၼ်ပၼ်လိၵ်ႈမၼ်းဝႃႈၵမ်းၼႆႉ။ ၸင်ႇမႂ်းဝႃႈမေႃလီဝႆႉ။ ပႆႇမေႃၶႃႈ။ ၵဝ်သွၼ်ပၼ်မႂ်းၼႃႈ။ ဢေႃႈ ဢေႃႈ ဢေႃႈ။ ၼမ်ဝႆႉၶႃႈ လိၵ်ႈၼႆႉ။ ၼမ်ဢိူဝ်ႈ။ ဢေႃႈ ဢေႃႈ။ ပေႃးသွၼ်ပၼ်ၶႃႈၼႆ ပေႃးၶႃႈလႆႈၼႆ ၶႃႈတေၸဵၵ်ႇပၼ်ၼွင်ႉၶႃႈၽွင်ႈ ၸႅၵ်ႇပၼ်ၼွင်ႉၶႃႈၽွင်ႈ ဢဝ်ပေႃးၺႃးၵၼ်။ ၵႃႉၼႆလႃႇ။ ၵႃႉ။ တွင်းႁိုဝ်။ ဢေႃႈ တွင်းၶႃႈဢေႃႈ။ ဝႃႈတီႈၼႆႈ ၵူႈလိုၼ်းၼႃႇ မၼ်းၵေႃႈဝႃႈတႄႉ ယႃႇသေဝႃႈ သွၼ်ပၼ်မၼ်းၼႆၼေႃႈ။ မၼ်းဝႃႈ ၵႃႉၼႃႇ ၵႃႉ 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 ၵႃႉပႆ ၵႃႉ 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 ၵႃႉပႆ ၵႃႉ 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 ၵႃႉမိူင်းၵႆ ၵႃႉ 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 ၵႃႉပႆ ၵႃႉ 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 ၵႃႉမိူင်းၵႆ။ ယိင်းမႃးဝႃႈၼၼ်လၢႆၼႆႉ။ ယိင်းဝႃႈ ၵႃႉ ၵႃႉၶႃႈလႃႈ။ မၼ်းဝႃႈၼၼ် ၵႃႉၼႆႉ ဢၼ်မွင်ႈၵွင်ႈၵွင်ႈၼၼ်ႉဝႆႉ။ ဢေႃႈ ဢေႃႈ။ ၵႃႉ ၵႃႉ ၵွင်ႈၵွင်ႈ ၵႃႉ ၵႃႉ မွင်ႈၵွင်ႈၵွင်ႈ ၵႃႉ မွင်ႈၵွင်ႈၵွင်ႈ။ တပႄးၵဝ်ၼႆႉဝႃႈၼႆ ၶႃႈလႃႈၵမ်းၼႆႉ။ ၶႃႈ ၶႃႈ ပႆၼိူဝ်ယုင်းၵေႃႈၶႃႈ ယူႇၽိူဝ်မႆႉၵေႃႈၶႃႈ ၶႃႈ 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 ၶၢႆ ၶၢႆ ၶႃႈ ၶၢႆ ၶၢႆ။ ဢၼ်ၼႆႉ မႂ်းပေႃးမေႃဢထိပ်ႉပႄႇၵႂႃႇၸွမ်းၵမ်းလဵဝ်လူင်ၼႆႉ မႂ်းလႆႈပိၺ်ႇၺႃႇၶႃႈလီဝႆႉၼႆႉ။ ပေႃးလီၵေႃႈ ၶႃႈလုင်းပိၺ်ႇၺႃႇဝၼ်းႁဝ်းၵႆႉၶႃႈၼႃႇၶႃႈ။ မႂ်းပိၺ်ႇၺႃႇလီဝႆႉၼႆၵေႃႈ။ ပိၺ်ႇၺႃႇလီၶႃႈ လုင်းဝၼ်းႁဝ်းၵႆႉၶႃႈၼႃႇၶႃႈ။ ငႃႉလႃႈ။ ငႃႉ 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 ငႃႉ။ ၵႂၢႆးႁွင်ႉၸိူင်ႉၼၼ်။ ဝႃႈ ငႃႉ ငႃႉ ၼႆၶႃႈ။ ဢထိပ်ႉပႄႇမႂ်းၼႆႉ လႆႈၼေႃႈ။ လႆႈဢေႃႈ။ သၢမ်တူဝ်ၵမ်းၼႆႉ ႁဝ်းပီႈၼွင်ႉၸဵၼ်ႇၵေႃႈ တူဝ်ၶႂ်ႈပေႃးၶႃႈမႂ်းၼေႃႈ။ ဢၼ်ၼႆႉ မႂ်းပႃးတၼ်းႁူႉ သူပီႈၼွင်ႉသၢမ်ၵေႃႉ ဝႃႈဢဝ်သၢမ်တူဝ်ဝႆႉဢႃႈ။ မၼ်းပႆႇလႆႈသဵင်ႈ ဝႃႈထႅင်ႈလႄႈ ၸႃႉလႄႈ ၸႃႉ ၸႃႉၼႆလႄႈ။ ၸႃႉ ၸႃႉ ၽႃၶႅင်ယႃႈ ၸႃႉ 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 ႁူဝ်တႃၶႃႈ ၸႃႉ ပႆၸွမ်းၼိူဝ်လိၼ်ၼိူဝ်ယႃႈ တႄႉၼမ်ႉယမ်းတႂ်ႈမၼ်း ၸႃႉ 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 ၸႃႉ။ ဢၼ်ၼႆႉ မႂ်းမွၵ်ႇဢထိပ်ႉပႄႇ ၸႃႉလူင် တူဝ်ၼႆႉၼႆႉ။ ဢေႃႈ ဝႃႈၼႆဢေႃႈ။ သႃႉလႃႈ။ သႃႉ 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 ဝႆႉလွၵ်းသွင် သႃႉ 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 သႂ်ႇၽၵ်းသႂ်ႇယိူဝ်ႈ သႃႉ မႃးသႂ်ႇမၢၵ်ႇၶိူဝ်မႄႈႁဝ်းၵေႃႈ သႃႉ သႃႉ။ မႂ်းၵေႃႈ ၶုၵ်းၸႂ်လႆႈၸႂ်လႆႈ။ ၺႃႉ။ ဝႃႈသႃႉၵေႃႈ။ ၺႃႉ။ ၺႃႉ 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 ၺႃႉ။ ငွၼ်းလႃႈ။ ဢူဝ်ႈ ၺႃႉ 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 ၺႃႉ။ တုၵ်ႉတႄႉ။ လႆႈႁူၵ်းတူဝ် ၵမ်းၼႆႉ ပေႃးၶႂ်ႈဝႃႈ ႁဝ်းပီႈၼွင်ႉၸဵၼ်ႇၵေႃႈ သွင်တူဝ်ၶႃႈလူး။ လႆႈႁူၵ်းတူဝ်ၶႃႈလႄႈ။ ၼႆၶႃႈ ၵႃႉၵႃႉ ၵႃႉပႆ ၵႃႉၵႃႉမိူင်းၵႆ ၼႆၶႃႈ တူဝ်ၶႃႈၼႃႇ။ ၶႃႈ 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 ၵႃႉ ၶႃႈ ၶႃႈ ၵႃႉ ၶႃႈ ၶႃႈ ၶိုၼ်း ၼႆတူဝ်ၶႃႈၼႃႇ။ ငႃႉ ငႃႉ ၼႆတူဝ်ၶႃႈၼႃႇ။ ၸႃႉ ၸႃႉ ၸႂ် ၸႃႉ ၸႂ်လမ် ၼႆ ၸႃႉတေႃႇၵၼ် ၼႆၵေႃႈ မၼ်းတူဝ်ၶႃႈၼႃႇ။ သႃႉ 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 ပႆ သႃႉ ၼိူဝ် သႃႉ မၢၵ်ႇၶိူဝ် ၼႆၶႃႈၼႃႇ။ ၺႃႉ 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 ၺႃးၼႆၶႃႈလူး။ ႁဝ်းပီႈၼွင်ႉၸိူဝ်းၵေႃႈ သွင်တူဝ်ၶႃႈ ပေႃးၶႃႈၼေႃႈ။ ဢၢႆႈဢိူၺ်း မႂ်းလူၼႃႇ မႂ်းပေႃးဢမ်ႇၶႂ်ႈလႆႈၼမ်ဢဝ် ဝႃႈထႅင်ႈသုတ်းမူတ်းဢိူဝ်ႈ။ ဢေႃႈ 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 ဝႃႈထႅင်ႈၶႃႈ။ တႃႉၵၼ်ႁိုဝ်ႁဝ်း တႃႉၵႂႃႇတႃႉႁဝ်းပႆ တႃႉႁဝ်းယႃႇတူၵ်းၼမ်ႉမႃးလႆ တႃႉႁဝ်းယႃႇတူၵ်းၵႆ ႁဝ်းပီႈၼွင်ႉၽၢတ်ႇၵၼ် တႃႉ တႃႉ။ မႂ်းၼႆႉ မေႃတႄႉမႂ်း။ ထႃႉလႄႈ ထႃႉ ထႃႉ ပီႈၼွင်ႉဝၢၼ်ႈႁဝ်းၼၼ်ႉ ၸၢင်ႈထႃႉ ထႃႉ ပီႈၼွင်ႉဝၢၼ်ႈႁဝ်းၼၼ်ႉ ထႃႉၼႃႇ ၼႃႇ ထႃႉ ထႃႉ။ ဢေႃႈ ၼႃႉ ဢမ်ႇလႆႈ။ ၼႃႉ ၼႃႉ ပဵၼ်ၼွင်ႉမႄႈႁဝ်း ႁွင်ႉၼႃႉ ၼႃႉ။ ပေႃးပဵၼ်ၼွင်ႉႁွင်ႉ ၼွင်ႉႁွင်ႉမႄႈႁဝ်း ပဵၼ်ၼွင်ႉမႄႈႁဝ်း ႁွင်ႉဝႃႈ ၼႃႉ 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 ၼႃႉ။ မႂ်းၵေႃႈ မေႃတႄႉမႂ်း ပိၺ်ႇၺႃႇမႂ်း တႃႉလီလႃႈ။ ပႃႉၼႆ ဢမ်ႇလႆႈ။ ပႃႉ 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 ၵႃးမေႃႈပႃႇ ပႃႉ ပႃႉ ၵႃးမေႃႈမႃ ပႃႉ ပႃႉ ၵႃးမေႃႈၵႆႇ ပႃႉ ပႃႉ ၵႃးမေႃႈမူ ပႃႉ ပႃႉ ၵႃးမေႃႈဝူဝ်း ပႃႉ ပႃႉ။ မႂ်းၵေႃႈ ၵျႃႉတႄႉမႂ်း။ ၽႃႉလႄႈ ၵမ်းၼႆႉ။ ၽႃႉ ၽႃႉ ၽႃႉမႆႉ ၽႃႉ ၽႃႉပွၵ်ႉလူင် ၽႃႉ ၽႃႉသႂ်ႇထူင် ၽႃႉ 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 ၽႃႉဝႅင်း ၽႃႉ ၽႃႉၺၢင် ၽႃႉ ၽႃႉပွၵ်ႉ ၽႃႉ ၽႃႉလူင် ၽႃႉ ၽႃႉသႂ်ႇထူင် ၽႃႉ ၽႃႉလုင်းဝူင်။ ဢိူဝ်ႈ မႂ်းၼႆႉ ၵျႃႉလႄႈႁေး။ မႃႉလႄႈ ၵမ်းၼႆႉ။ မႃႉ မႃႉလမ် မႃႉလဵၼ်း မႃႉသၢႆး မႃႉၵမ်ႇ မႃႉၵေႃႉ ၵေႃႉ မႃႉပွၵ်ႉယွၵ်ႇ မႃႉႁၢင်ယုၺ်း မႃႉႁၢင်ယၢဝ်း မႃႉသႅပ်ႇ မႃႉတၢၵ်ႇလႅတ်ႇ မႃႉၵမ်ႇၶီႈမႃ မႃႉၵႃႈလိူၼ်ၵဝ်ႈ မႃႉထဝ်ႈ မႃႉလေႃႇ မႃႉလႃး မႃႉ မႃႉ မႃႉ။ မႂ်းဢဝ်ၵျႃႉတႄႉ မႂ်းပိၺ်ႇၺႃႇမႂ်းဢေႈ။ ယႃႉလႄႈ ၵမ်းၼႆႉ။ ယႃႉ ယႃႉႁိုဝ်လႅဝ် ယႃႉ ယႃႉႁိုဝ်ၵွႆ ယႃႉ ယႃႉႁိုဝ်လႅဝ် ယႃႉ ယႃႉႁိုဝ်ၵွႆ။ လႃႉလႄႈ။ လႃႉ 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 မႂ်းဢွႆႈ လႃႉ လႃႉ ၶေႃးသိုဝ်ႈ လႃႉ လႃႉ လႃႉ။ ဢိူဝ်ႈ မႂ်းဢဝ်ၵျႃႉတႄႉ။ ဝႃႉလႄႈ ၵမ်းၼႆႉ။ ဢေႃႈ ဝႃႉ ၶႄႇမူးၸိူဝ်းတႆး ၵလွင်ႈတွင်ႇသူႇလႅင်းလႃႉ ဝႃႉ။ မႂ်းႁူႉၸၵ်းၶိူဝ်းတႄႉၼေႃႈ ဢေႈ။ ၵဝ်ပေႃးၸွၵ်ႇမႂ်းယဝ်ႉ။ ဝႃႉၼႆႉ ပိူၼ်ႈတႅမ်ႈမုၼ်းမုၼ်းႁွင်ႉဝႃႉ။ လႆႈၶႃႈလူး တႅမ်ႈမုၼ်းၶႃႈလႃႈ။ မၼ်းပႆႇထိုင်ယိုင်။ ဝႃႉၼႆႉ တႄႉဢွၵ်ႇၵမ်းလဵဝ်ၶႃႈလႃႈ။ မၼ်းၸႂ်ႈပိူၼ်ႈၶႃႈ။ ဝႃႉၼႆႉ ၸႂ်ႈၼႃႇႁႃႉ။ ဢိူဝ်ႈ ပေႃးမုၼ်းတွမ်ႉၼႆႉ ပိူၼ်ႈႁွင်ႉဝႃႉ ပဵၼ်တူဝ်ပိူၼ်ႈႁွင်ႉဝႃႉၼႆ။ ၸႂ်ႈၶႃႈလူး မွင်ၵွင်ဢွင်ႇၶႃႈ။ ၶႃႈလႃႈ ၶႃႈလူး ၶႃႈလႃႈ။ ပႆၵွၼ်ႇ ပႆၵွၼ်ႇ။ ႁႃႉလႄႈ။ ႁႃႉ ႁႃႉ ၵူၼ်းပႃႈလုၵ်ႈ ႁႃႉ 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 ဢိူဝ်ႈ ၵူၼ်းပႃႈလုၵ်ႈ တိုၵ်ႉၵႃႈ ႁႃႉ ႁႃႉ ၵူၼ်းပႃႈလုၵ်ႈၶဝ်ၸဝ်ႈ ႁႃႉ ႁႃႉ။ ဢႃႉလႄႈ။ ဢႃႉ ဢမ်ႇၸၢင်ႈလၢတ်ႈ ဢႃႉ ဢမ်ႇၸၢင်ႈႁဵတ်း ဢႃႉ ဢမ်ႇၸၢင်ႈၵႂႃႇ ဢႃႉ ဢမ်ႇၸၢင်ႈၵိၼ်။ ဢိူဝ်ႈ လၢႆလၢႆတူဝ်ၶႃႈၼႆႉၼေႃႈ။ 18 တူဝ်ၼႆႉ။ ဢေႃႈ 18 တူဝ် ပီႈၼွင်ႉၸဵၼ်ႇၵေႃႈ ႁူၵ်းတူဝ်၊ ၼွင်ႉၸၢႆးၵေႃႈ ႁူၵ်းတူဝ်၊ ၼွင်ႉယိင်းၵေႃႈ ႁူၵ်းတူဝ်။ ၵျႃႉၶႃႈၼႆႉ ပေႃးၶႃႈယဝ်ႉ။ ဢထိပ်ႉပႄႇမႂ်း ယင်းပႆႇလႆႈယူႇ။ ပေႃးလႆႈမႂ်း ၸႃႉၼႃႈၵႃလႄႈ တၢင်ႇၵီႈလႄႈ ၶၢတ်ႇၶီလႄႈ တိတ်းၵူႈၸမ်ၵူႈလႄႈ ဝႃႈသင်ဢႃႈ။ ယႃႇသေသွၼ်ပၼ်ဝၼ်းလႆႈမူတ်း။ လုၵ်ႈဢွၼ်ႇၼႆႉ ၵႃႈပဵၼ်တူဝ်မႄႈလိၵ်ႈငဝ်ႈတေႃႇပၢႆ တိုၼ်းတူၺ်းၵေႃႈ ပိၺ်ႇၺႃႇထရသႃႇလႆႈၼႃႇ ၵမ်းၼၼ်ႉလူးၼႆႉ ပဵၼ်ၵုင်ႇဢီႈသင် ပဵၼ်ၵုင်ႇမၼ်းၵႆႉထွမ်ႇတြႃးၸၢတ်ႈၵွၼ်ႇ ၵမ်းၼႆႉ ဢၵျူဝ်းၼၼ်ႉၼႃႇ ၵွပ်ႈပိူဝ်ႈၸၢတ်ႈၵွၼ်ႇမၼ်းၵႆႉထွမ်ႇတြႃးၼၼ်ႉၼႃႇ ၸွင်ႇဝႃႈၵႂႃႇသွၼ်ပိၺ်ႇၺႃႇထရသႃႇ လိၵ်ႈလၢႆးပၢႆပီႇၵေႃႈ မၼ်းၸဵဝ်းလႆႈၸဵဝ်းႁူႉ မႃးၸဵဝ်းမၢတ်ႈၸဵဝ်းတွင်းၼၼ်ႉၼႃႇ ၵွပ်ႈပိူဝ်ႈၸၢတ်ႈၵွၼ်ႇမၼ်းလႆႈထွမ်ႇတြႃးဝႃႈ ပဵၼ်ၵူၼ်းၵႆႉထွမ်ႇတြႃးဝႃႈ ၸွင်ႇဝႃႈ တြႃးၼၼ်ႉ မၼ်းပေႃးလီထွမ်ႇလီမႃး ႁဝ်းၸၢတ်ႈၼႃႈပၢၼ် တိုၼ်းသမ်ႉၶိုၼ်းပၼ်ပိၺ်ႇၺႃႇ ၽၢႆႇထရသႃႇ ႁူႉဝႃႈ လၵ်းလႅမ်ၸၢမ်ႇ တတ်းၽၢႆႇၽႆးၼႆၼႃႇ ၼႆႉ ဢၵျူဝ်းလႆႈထွမ်ႇတြႃးၼႆႉ ၸွင်ႇမႃးပၼ်မၼ်း ပဵၼ်ၵူၼ်းတၢင်းလၵ်းတၢင်းလႅမ် မီးယူႇယဝ်ႉ ဝႃႈၵမ်းၼႆႉ။ ႁႃး ဢၢႆႈၼိုင်ႈ မိူဝ်းပိုင်ႈၵုင်ႇ ၸဝ်ႈယႃႇသေ ၶေႇၵႃႇလီငၢမ်း ပဵၼ်ၼၼ်ၵတ်းၸႂ်မိူင်းၵွၼ်း ၶိင်ႇဝၼ်းငၢမ်းပျေႃႇမွၼ်း ဢၢႆႈလူင် ဢၼ်ပဵၼ်ၵႃႈယဵၼ်းၸႃႉၼႆႉ တီႈပၼ်ႇ တီႈၸွင်ႇသွင်သီႇၶျႃႇ မိူဝ်ႈယႃႇသေ သၢင်ႈယူႇဝၢင်းၼႂ်းပႃႇၵတ်း ၸိုၼ်ႈယဵၼ်ဢေးၽေး ၵတ်းၵႆၵႂၢင်ႈယၢဝ်း ၵမ်းၼႆႉ တႃႇလႆႈတူဝ်တႆႇၶႆႈထႅင်ႈ တေၼင်ႇဝႃႈ သီႇၶျႃႇၼႆႉမႃးယဝ်ႉ ၼႆႉပၼ်ၸၢႆးႁႃသွင်ၶီႇမွင် ႁင်းၵွႆးၶႅၼ်ႇလႃးလႃး ပႆပျေႃႇပႆမွၼ်း ယဝ်ႉ ၵမ်းၼႆႉ ၶိုၼ်းမႃးၶႆႈထႅင်ႈၸၢႆးသွင်ၵွၼ်ႇ ၵမ်းၼႆႉတႄႉ လွင်ႈၸွမ်းၼင်ႇၵႂႃႇတီႈပိူၼ်ႈ ပႃးတၢင်းထုင်ႉဢွၼ်ႇၼႆႉ ပႃးတၢင်းၽၢၵ်ႇမႆႉ ႁႂ်ႈၶဝ်ႈဢွၼ်ႇႁေၵႂႃႇ ၵမ်းၼႆႉ ယဵပ်ႇ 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 ယဵပ်ႇလူင်းတွင်းဢႃႈ ႁွင်ႉႁႃၼွင်ႉ ႁွင်ႉႁႃပီႈ ႁွင်ႉႁႃၼွင်ႉမၼ်းၼႆႉ ၵမ်းမၢင်ၵမ်းဝႃႈ ပီႈဢိူၺ်း မၢင်ၵမ်းၵေႃႈ ၼွင်ႉဢိူၺ်း မႃးလႄႈ ပီႈဢၢႆႈဢိူၺ်း မႃးလႄႈ ၼွင်ႉယိင်းပၢႆဢိူၺ်း ယၢမ်းပေႃးၵမ်ႇတၢႆၵေႃႈ ၶိုၼ်းတၢၼ်ႇၶွႆႈ ပေႃးၵမ်ႇၶွႆႈၵေႃႈ ၶိုၼ်းတၢၼ်ႇတၢႆ ၼွင်ႉယိင်းပၢႆ ပီႈမႃးလႄႈ ၼွင်ႉယိင်းပၢႆ ပီႈမႃးလႄႈ ပီႈဢၢႆႈၵဝ်ၵေႃႈမႃးလႄႈ ႁဝ်းဝႄႈၸွမ်းႁူၺ်ႈၸွမ်းႁွင်ႈ လွင်ႈၵႂႃႇၵႆၵႆ ၽႂ်ၵေႃႈပဵၼ်ဢၼ်ၶၢၼ်ၸႂ်မိူင်းၵူၼ်း တူၵ်းၸွမ်းၵျေးဝူၼ်ႉၼမ်ႉၵွႆး ၵႅၼ်ႇပေႃးလႆႈလႄႈ ၽၢတ်ႇပီႈၽၢတ်ႇၼွင်ႉၵၼ် သဵင်ႈၼႆဢေႃႈ။ လွင်ႈမႃးတူၺ်းမိူင်းၶမ်း ပေႃးမူႇတွင်ႇယွင်ႈ ၵမ်းလႆႈၵိုတ်းသေၸၢႆးသွင်ႁိုဝ်ၼေႃႈ ဝၢင်းလူင်တေႃႇပႃႇလဝ်ႈ ၵမ်းမႃးၼႆႉ ၼွင်ႉၵဝ်ၵေႃႈ ဢမ်ႇၶိုၼ်းႁၼ် ပီႈဢၢႆႈၵဝ်ၵေႃႈ ဢမ်ႇၶိုၼ်းတဝ်ႈ တေဝႃႈ ၵႂႃႇယွႆႈၵိၼ်ၶဝ်ႈပိူၼ်ႈၵေႃႈ ဢမ်ႇႁၼ်ဝၢၼ်ႈၵူၼ်းမိူင်းၵူၼ်းၼႆႉ တုၵ်ႉၶထႅင်ႈ ပၢၼ်ၼိုင်ႈသုတ်းၽဝ်ႇ ၵဝ်ပဵၼ်ငဝ်ႈဢေႇၸၼ်ၸၼ် ၶမ်းၼွင်ႉမွၼ်းသမ်ႉမီးၵႃႈလႂ်ၼေႃႈ ပီႈဢၢႆႈၵဝ်သမ်ႉမီးၵႃႈလႂ်ၼေႃႈ ၵဝ်ၼွင်ႉၵၢင်သမ်ႉတူဝ်ၼေႃႈ ႁင်းလူင်တေႃႇၼႆ ယဝ်ႉ ၵႂႃႇၵမ်းႁေ ၵႂႃႇ ၵႂႃႇ လွင်ႈၸွမ်းၼမ်ႉၵႂႃႇ ၵမ်းႁေ သမ်ႉမႃးပွင်ႇၼမ်ႉၵိဝ်ၵမ်းႁေ ပေႃးမႃးပွင်ႇၼမ်ႉၵိဝ်ယဝ်ႉ ၵမ်းႁေ ၵႂႃႇငဝ်ႈသွင်ႇ သွင်ႇပႆၶိုၼ်ႈပႆ လွင်ႈၸွမ်းႁၢတ်ႇသၢႆၼမ်ႉၵိဝ်လူင်ယဝ်ႉ ၵမ်းႁေ ဢႃႈ လိူင်ႈ ဢႃႈ လႄႈ ၵႄႇၵႃႈႁိုဝ် သၢင်ႈၽေႃးၶဝ်သမ်ႉမႃးဝႃႈ ၵႄႇၵႃႈႁိုဝ် သၢင်ႈၽေႃး ဢႃႈ ၵႄႇၵႃႈႁိုဝ် သၢင်ႈၽေႃးၶဝ် သမ်ႉလုၵ်ႉတၢင်းမိူင်း ၵလိင်ႇၵရဵတ်ႈမႃး ဢေႃႈ ႁႂ်ႈလုၵ်ႉတၢင်းမိူင်းယၢင်ႇၼႆမႃးမႂ်ႇ လုၵ်ႉတၢင်းမိူင်း ၵလိင်ႇၵရဵတ်ႈမႃးမႂ်ႇ ပေႃးမႃးၺႃးမႃးၼေႃႈ မၼ်းၵေႃႈႁွင်ႉပိူၼ်ႈၼၼ်ႉၼေႃႈ လုင်းဢႃႈ လုင်း ၸွင်ႇႁၼ်ၼွင်ႉယိင်းၶႃႈ ၸွင်ႇႁၼ်ပီႈဢၢႆႈႁဝ်း ၸွင်ႇႁၼ်ၼွင်ႉၶႃႈ။ လွၼ်ႉၽႂ်ၼႆႉ မီးၼႆႉၼႆႉၼႆႉ ထိုင်ၼႆႉ မီးၵူၼ်းႁၢတ်ႇၸၢႆးၼႆႉ လွၼ်ႉၸၢႆးမႂ်း ပၢင်းထုင်ၶွၼ်ႇထုင်ဢွၼ်ႇႁေ လွၼ်ႉၽႂ်ၵေႃႈ တူၺ်းလူး ၶဝ်ၽၢႆႇႁိုဝ်ၶဝ်မႃးလွၼ်ႉတူၺ်းမႂ်း မႂ်းယူႇလႂ်ၼႆႉ။ ဢေႃႈ ၶႃႈယူႇမိူင်းပႃႇရႃႇၼသီႇဢေႃႈ ပေႃႈလုင်းဢိူၺ်း။ မႂ်းလုၵ်ႈၽႂ်။ လုၵ်ႈၶိင်းတုၵ်ႉၶၶႃႈၼႃႇ ၶၢၼ်ၸႂ်ဢေႃႈ။ မႂ်းမႃးႁင်။ ႁဝ်းပီႈၼွင်ႉၵႂႃႇယွၼ်းၵိၼ်ၶဝ်ႈလႅဝ်လွင်ႈၼမ်ႉဢေႃႈ။ သူလၢႆၵေႃႉ။ ႁဝ်းၶႃႈသၢမ်ၵေႃႉ။ ၽႂ်ၵေႃႉၵေႃႉ။ ပီႈဢၢႆႈႁဝ်းၶႃႈဢၢႆႈၼိုင်ႈ ၶႃႈပဵၼ်ဢၢႆႈသွင် ၼွင်ႉႁဝ်းၶႃႈၼၢင်းၵုမႃႇရီႇ ၶဝ်ဢွၼ်ၵၼ်လႄႈ လွင်ႈၸွမ်းၼမ်ႉၼႃႈတီႈၵဵဝ်ႇၽွင်းလူင်းမႃးတိၵ်းတိၵ်း လွင်ႈၸွမ်းၼမ်ႉမႃးတိၵ်းတိၵ်းလႄႈ ဢမ်ႇႁၼ်ၵၼ်ၶႃႈ ဢွၵ်ႇလႆႈ ဢွၵ်ႇလႆႈႁူႉၶႃႈယဝ်ႉ။ ၸွင်ႇပေႃႈလုင်းႁဝ်းၶဝ်ႁၼ်။ မၼ်းပဵၼ်ၼွင်ႉမႂ်းဢိူဝ်ႈ။ ဢေႃႈ။ ပေႃးမၼ်းမီးတီႈယူႇတီႈသဝ်း မႂ်းယူႇတီႈႁဝ်းလႄႈ။ ဢေႃႈ မိူဝ်းဢေႃႈ။ ၶဝ်ႈၼႂ်းႁိူၼ်းၼႆႉ မိူဝ်းၵေႃႈ ၵျွၵ်ႉၶဝ်ႈႁိူၼ်း ၶိင်းၵႄႇႁိူၼ်းသၢဝ်းၽေႃးၶဝ် မိူဝ်းၵမ်းၼႆႉ ၵႂႃႇယဝ်ႉ ၵမ်းၼႆႉ ဢၢႆႈၸၢႆးသွင်ၵေႃႈ လွင်ႈၸွမ်းၽွင်းလူင်းၵႂႃႇ လူင်းၸွမ်းၼႂ်းဝႃႇသၢင်ႈၽေႃး သွင်မိူဝ်းၽႅဝ်မိူင်းပိူၼ်ႈ ၵႃႈလိင်ႇၵႃႈလိတ်ႈ ပိုၼ်ႉၸႄႈၵၢင်ၼႆႉ တၼ်းသဝ်း ပဵၼ်ဢၼ်ၵတ်းၸႂ်ပျေႃႇသိူဝ်းယဝ်ႉ မဝ်ႇငၢႆႈၵႂၢႆးၼႃႇဝႃႈယဝ်ႉ။ မိူဝ်းယူႇၼႂ်းမိူင်း ၵႃႈလိင်ႇၵႃႈလိတ်ႈယဝ်ႉ ၵမ်းၼႆႉ မိူဝ်းယူႇမိူင်းၵႃႈလိင်ႇၵႃႈလိတ်ႈ ပဵၼ်ဢၼ်ၵမ်းၼႆႉ ဢၼ်ၸၢႆး ဢၢႆႈၸၢႆးသွင်ဢၼ်ၼႆႉ မိူဝ်းၵူၼ်းႁေႃႈပဵတ်းပိူၼ်ႈဝႃႈမႂ်း မၼ်းၵေႃႈလဵၵ်ႉလူး ဢသၢၵ်ႈ 54 ပီဝႆႉၼႃႇ ႁဵတ်းၵူၼ်းလမ်းပဵတ်း လႅၼ်ႈႁိုဝ်ၼေႃႈ ပေႃးၵၢင်ၶမ်ႈမႃး ၵႃႈၵႅတ်ႇမႃးသႂ်ႇလဝ်ႈ ႁဵတ်းၼၼ် တီႈတႄႉၵေႃႈ မႆႈပႃးၽၢၵ်ႇမႆႉမၼ်း တင်းဝၼ်းတင်းဝၼ်း ၶိင်းၵႄႇႁိုဝ်သၢင်ႈၽူဝ်ဢႃႈ။ ၽၢၵ်ႇမႆႉယၢင်ႇမႃးၼၼ်ႉၼႃႇ သႂ်ႇထူင်ဝႆႉသေသေဢၼ်ၼႆႉ။ ဢေႃႈ ၽၢၵ်ႇႁႆးၶဝ်ႈဢႃႈ။ ၽၢၵ်ႇႁႆးၶဝ်ႈ မႃးဢဝ်သႂ်ႇထူင်ဝႆႉယၢင်ႇလႃႇ။ သႂ်ႇဢေႃႈ ပေႃႈၶႃႈပၼ်ဢေႃႈ။ ပႅတ်ႈလႆႈလႄႈ။ ပႅတ်ႈၶႃႈ။ ပေႃးပႅတ်ႈၼႆၵေႃႈ ႁဝ်းပီႈၼွင်ႉၺႃးၵၼ် ႁဝ်းၽၢတ်ႇၵၼ်ဢေႃႈ။ ပေႃႈပၼ်ဝႃႈ ယႃႇပေပႅတ်ႈတေႃႇတၢႆၶႃႈ ဝႃႈၼႆ ၶီႈလၢႆၼၼ်ႉ ပေႃႈဢိူၺ်း။ ထုၵ်ႇတႄႉၼေႃႈ ဢူႈသူဢေႃႈလႄႈ ပိူၼ်ႈၼႆႉ မီးလုၵ်ႈမီးလၢင်း ပေႃးတေတၢႆမႃး ပိူၼ်ႈတႃႇၸိၵ်းငိုၼ်းၸိၵ်းၶမ်းၼေႃႈ၊ ပိူၼ်ႈတႃႇၸိၵ်းၶူဝ်းၸိၵ်းလဵင်း ၸိၵ်းၵဵင်းၸိၵ်းမေႃႈ ၸိၵ်းဝၢၼ်ႇၺၢၼ်ႇ ဢူႈသူ သမ်ႉမႃးၸိၵ်းႁႆးၶဝ်ႈယွၵ်းဢဝ်ဢေႈ။ ဢေႃႈ ၵၢၼ်ၵူၼ်းၽၢၼ်ၶႃႈလူး မီးဢၼ်ၶႃႈလႄႈ မီးႁႆးၶဝ်ႈၼႆဝႆႉၶႃႈယိူင်း။ မႆႉႁၢင်ႈၼၼ်ႉ။ မႆႉႁူၵ်းဢႃႈ။ ဢဝ်ဝႆႉလီလီ ၵူဝ်တူၵ်းၶဝ်ႈမႃးၼႃႇ။ ဢေႃႈ သႂ်ႇထူင်ပႃႈ တင်းဝၼ်း တင်းဝၼ်း တင်းဝၼ်းတႄႉ ၼေႃႈ ပွႆးၼင်ႇၵမ်းၼႆႉ ၸၢႆးဢိူၺ်း မၼ်းၵေႃႈၵႂႃႇယႂ်ႇမိူင်းၼၼ်ႉ ယႂ်ႇမႃး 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 ယႂ်ႇမႃးမိူင်းၼၼ်ႉတႄႉ ယႂ်ႇမႃး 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 ယႂ်ႇမႃးယဝ်ႉ 5 ၶူပ်ႇ 6 ပီ 7 ၶူပ်ႇ 8 ပီ 9 ၶူပ်ႇ 10 ပီ 11 12 13 14 15 16 ပဵၼ်မၢဝ်ႇႁၢင်ႈလီယႃႉ ၶႃႈသွတ်ႇဝႃႈ ဢၼ်ၼႆႉ ဢလႄႈ ၵမ်းၼႆႉ ၸၢင်ႈလၢတ်ႈယဝ်ႉဝႃႈ ပေႃးပဵၼ် ၵူၼ်းႁဝ်းမိူဝ်ႈလဵဝ်ၼႆႉ ပဵၼ်ၵူၼ်းဝႃႈ ၵူၼ်းႁၢင်ႈၼၢင်းဝႃႈ ႁၢင်ႈလီၼႃႇ ယဝ်ႉ မၼ်းသမ်ႉမီးသုၼ်ႇမီးမၢၼ်ဝႆႉၵဝ်ႇ ၵုင်ႇဢီႈသင်မၼ်းတေၸွႆႈၼႆ ၵုင်ႇတႃႇၼမၼ်း ဢၼ်ၸၢတ်ႈၵွၼ်ႇၼႆႉ မၼ်းမီးတႃႇၼ မၼ်းလႆႈလူႇလႆႈတၢၼ်းဝႆႉ။ ၵူၺ်းၵႃႈ ၵုၼ်ႇၵႃႉၶိင်းသထေးသၢင်ႈၽေႃးၼၼ်ႉ ၵုၼ်ႇၵႃႉၶိင်းသၢင်ႈၽေႃးၼၼ်ႉ ၶိင်းၵေႇသၢင်ႈၽေႃးၼၼ်ႉၼႃႇၼေႃႈ ၶူဝ်းလႆႈမၼ်းၼၢၼ်းၶၢတ်ႇ ဢဝ်ၶၢႆၼႂ်းၵၢတ်ႇလႄႈ ပိူၼ်ႈသူႇသိုဝ်ႉဝႆႉၼႃႇတႄႉ ၸႂ်ႉဢၢႆႈၵေႃႈၵႂႃႇၶၢႆ ပေႃးဢၢႆႈၵႂႃႇၶၢႆၵေႃႈ ၼႆဢၢႆႈၵေႃႈ မၼ်းဢဝ်ၽၢၵ်ႇႁႆႈၶဝ်ႈၼၼ်ႉ တွႆႇဢဝ်တၢင်းၶၢႆ ၸႅၵ်ႇၸႅၵ်ႇၼႆ ဢေႃႈ ၶၢတ်ႇလီၼႆႉ ၵွပ်ႈပိူဝ်ႈဝႃႈ ပဵၼ်ၵုင်ႇတႃႇၼမၼ်းၵေႃႈလူး ပိူၼ်ႈၵေႃႈမႃးသိုဝ်ႉမႃးသၢႆတႄႉမႆႈ မိူဝ်ႈၵူႈပွၵ်ႈတႄႉ ၶိင်းယၢမ်ႈၶၢႆမၢတ်ႈ ၵမ်းၼႆႉ ပေႃးမႃးၶၢႆသမ်ႉၶၢႆႁႃႈမူး ပိူၼ်ႈမႃးၸူးၵၼ်ၼၼ်ႉ လွၼ်ႉလွၼ်ႉ ဝၢၼ်ႇၼႆႉ သွၼ်ႉၵၼ်လႆႈ ၼိုင်ႈၼႂ်ၼႆႉ သဵင်ႈဝၢၼ်ႇ 200-300 300-400 ၵႆႉဝႃႈ ၶၢႆမႂ်လိင် ၶၢႆၽၢၵ်ႇၵေႃႈယင်းၶၢတ်ႇ။ ၵမ်ႈၽွင်ႈ သွင်ဝၼ်းၼိုင်ႈ ၽၢၵ်ႇၵေႃႈ သိုဝ်ႉၼႆတႄႉ ဢဝ်မိူဝ်းၼွၵ်ႈယၢပ်ႇၽီလိၼ် သမ်ႉဝႆႉၵွၼ်ႇ။ မိူဝ်ႈၵူႈပွၵ်ႈ တူဝ်ဝၢၼ်ႇလီ ပိူၼ်ႈတင်းလိူၵ်ႈလႄႈ ၵမ်းၼႆႉ ဝၢၼ်ႇယွၵ်ႇ ပိူၼ်ႈပၢႆႈမႃးၸိူၵ်ႈႁေဝႃႈ ဢလူဝ်း မၼ်းတိုၼ်းၶၢႆငၢႆႈၼႃႇ။ ၵမ်းၼႆႉ ၵုင်ႇတႃႇၼၼႆႉ တႃႇၼၼႆႉ မၼ်းပၼ်ဢုၵ်ႉၸႃႇပိတ်ႉၸေးၼႃႇ။ ၵတ်းယဵၼ်ယဵၼ်ၸႂ်ဝႆႉ ၵမ်းၼႆႉယဝ်ႉ မႃးယဝ်ႉ ၵမ်းၼႆႉ ပဵၼ်တၢင်းၵေႇ လုၵ်ႈၵဵပ်းၵေႇၵႂ်ႈသၢင်ႈၽေႃး ၵတ်းၸႂ်ယဵၼ်ၶေႃး ငိုၼ်းၶမ်းၵေႃႈ ၼမ်မႃးတၢၼ်ႇတၢၼ်ႇ ၵွႆးၵႃႈ ၶၢႆမျၢတ်ႈတၢၼ်ႇလႂ်ၵေႃႈ ပဵၼ်ပႅၵ်ႉသၼ်ႇ ၶိင်းၵေႇၵႃႈႁိုဝ် ဢၼ်လႂ်သေၵေႃႈ ၶၢႆမႅင်ႇပိူၼ်ႈလၢႆၶႃႈလႃးလႃး ဢမ်ႇလိူဝ်ဝူဝ်းၶႃႁၵ်း ယၢမ်ႈလႆႈႁဵတ်းၽၵ်းၶၢႆပၼ် မိူင်းၵႆၵႅၼ်ႇသိုဝ်ႉ သိုဝ်ႉဢဝ်ၵႅၼ်ႇလၢႆၶႃး ၸုင်ၵႂႃႇထွၵ်ႇထွင်ႈယွင်ႈ ၸူဝ်ႈဝူဝ်းၶဝ်ၶႃႁၵ်း ၸူဝ်ႈယၢမ်ႈလႆႈႁဵတ်းၽၵ်းမိူင်းၼၼ်ႉၵေႃႈလႆႈတႃႉ ၶၢႆပိူၼ်ႈတၢင်ႇတီႈလႆႈယူႇလူး။ ငၢႆႈငၢႆႈၼႃႇ ၵမ်ႈၽွင်ႈသမ်ႉဝႃႈ ႁဝ်းမႃးၼႆႉမႆႈၼေႃႈ ၼပ်ႉတေႃႇလႆႈသိုဝ်ႉဝူဝ်းသၢမ်ၶႃ သမ်ႉဝႃႈဢမ်ႇၼႆ သိုဝ်ႉမိူဝ်းၸၢမ်းတူၺ်းၵႂႃႇ ၼပ်ႉတေႃႇ ဝူဝ်းသၢမ်ၶႃၼႆႉ လႅတ်းလႅတ်းလၵ်းလၵ်းၵၼ်ၼႆ ဝူဝ်းၶႃပိူၼ်ႈသမ်ႉဝႃႈ တိုၼ်းပဵၼ်ဝူဝ်းသၢမ်ၶႃ သမ်ႉၼႆမႆႈ ၶႃၼႆႉယွင်ႈ မၼ်းယွင်ႈႁဝ်း ယွင်ႈငိုၼ်းယွင်ႈၶမ်းႁဝ်း ယွင်ႈဢုၵ်ႉၸႃႇပိတ်ႉၸီးႁဝ်းၼႆ သမ်ႉဝႃႈဝႃႈ ပိူၼ်ႈဝႃႈ ဝႃႈသိုဝ်ႉသမွင်မွင်ႇၵလႃႇၸွမ်းၼႃႇ ၵမ်းၼႆႉႁေ သမ်ႉမႃးသိုဝ်ႉမိူဝ်းၼႆႉ ၵႄႈၼႃႇ ၼူၺ်ႇၶီႈမႃႉ ပိူၼ်ႈမႃးသိုဝ်ႉလူး မႃးသိုဝ်ႉမိူဝ်းသႂ်ႇသူၼ်ဝႃႈၼႆၵေႃႈ ၵူၼ်းပေႃးဝူၼ်ႉလူၺ်ႈသေသေမႆႈ ယဝ်ႉ ၸွင်ႇဝႃႈပဵၼ်ၼၼ် ၵႃႈယဵၼ်ၶႅၼ်းယေးတႄႉၼေႃႈ တုမ်ႇဢိူင်ႇၵၢင်လႄႈ ပျေႃႇဝႃႈပျေႃႇ ၵႃႈၼႃႇပူၼ်ႉသဵင်ႈ တေယင်းၸူဝ်ႈၸႂ်ၶေႃး သၢၵ်ႈၸၢႆးသွင်ၼပ်ႉလႆႈ ပီဝႆႈၽႃႉပၢၼ်ပုၼ်ႉ ၵပ်းတေႃႇ 17 လွမ်တူၺ်းႁၢင်ႈငိုၼ်းႁႃၶမ်း မၼ်းလႂ်ၵတ်းၸႂ်ယဵၼ်ဢွၵ်ႇ ၵတ်းၸႂ်ယဵၼ်ၶေႃး ထႃႈႁၢင်ႈပျေႃႇသေၵူႈလွင်ႈ သၢၵ်ႈ 18 ပီ မိူင်းတဵမ်တဵမ်ပႆၶဵမ်မူလွႆး ယဝ်ႉႁၢင်ႈၽၢင်ၸၢႆးသီႇၶျႃႇ ပဵၼ်ၼႃႈတၢင်း ပဵၼ်ၼႃႈတၢင်းသထေး ၵီႇၵႃႈႁိုဝ်သၢင်ႈၽေႃး သုၵ်ႉၽေႃးလႆႈၶျၢမ်းၶျႃႇ ၵွပ်ႈပိူဝ်ႈတႃႇၼၵုသူဝ်ႇ ၸၢတ်ႈၵွၼ်ႇ မိူဝ်ႈၼင်ႇၼၼ် မိူဝ်ႈၼင်ႇၼၵ်းမၢၼ်ႇယႃႇ ၸွမ်းၸွႆးထႅမ်ႁွင်ႈ လွင်ႈလူႇလွင်ႈတၢၼ်းၼႆႉ ၽႂ်ၵေႃႈလီမႃးလီတွင်း ၼႃႈၼႆႉ ပႆႇသဵင်ႈလူးၵွၼ်ႇ ပႆႇသွၼ်ပႆႇၽႃႈ ထမ်ႇမတေႇသၼႃႇတြႃး ယင်းမႃးၶႆႈထႅင်ႈမိူင်းၼိုင်ႈ မၼ်းတလေး ဝဵင်းလူင်ၵူၼ်းၵိုၼ်း ဢမ်ႇယၢၼ်ၵႃးပျေႃႇမူၼ်ႈယဝ်ႉ ယဝ်ႉ မိူင်းမၼ်းတလေး မိူင်းမၼ်းတလေး ဝႃႈၵမ်းၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈပျေႃႇ ႁိူၼ်းၵေႃႈၵေႃႇဢုတ်ႇၵေႃႇထၢင် ႁိူၼ်းၵူၼ်းၽၢၼ်ႇ မီးသထေးၵျီးလွတ်ႈ လွတ်ႈသွၼ်ႈလူင်းပဵၼ်ထပ်ႉ ပဵၼ်ထပ်ႉ မီး 15 16 ၸၼ်ႉ ဝႃႈၼၼ်ၵေႃႈ လူဝ်ႇ ႁိူၼ်းလူင်သွၼ်ႉႁိူၼ်းဢွၼ်ႇ ႁိူၼ်းဢွၼ်ႇသွၼ်ႉႁိူၼ်းလူင် မၼ်းငၢႆႈငၢႆႈၵေႃႈ ၵျႃႉၼႃႇမႆႈ လၵ်ႉပႃႉတမ်ႇတေၼႃႇ ဢလူဝ်ႇလူဝ်ႇ မိူင်းၵႆႇလၵ်ႉႁၢင် ၼၢင်းလၵ်ႉၶိၼ်ႇ ဝၢၼ်ႈဢမ်ႇပိၼ်ႈ မိူင်းဢမ်ႇပင်း ၵဝ်ဢမ်ႇၸင်း မိူင်းဢမ်ႇၸင်းၵဝ် မိူင်းၼၼ်ႉ ၽိတ်းဢမ်ႇၽူၼ် မီးၵူၼ်းၸူၼ်ၽူႈလၵ်ႉ ၶဵင်ႇႁၵ်ႉၵၼ်ၼႃႇ မိူင်းၼၼ်ႉ ၵျႃႉၼႃႇ မိူင်းမၼ်းတလေးၼႆႉ ယဝ်ႉ ၵမ်းၼႆႉ မုၼ်ယႂ်ႇၶုၼ်ႁေႃၶမ်း လႄႈ ၵမ်းၼႆႉ ၶႃႈၽူဝ်မေး ၸွင်ႇမီးမႃး လုၵ်ႈယိင်းဢွၼ်ႇၵေႃႉဝႃႈ ႁၢင်ႈလီၼႃႇ ၸိုဝ်ႈလုၵ်ႈယိင်းၶဝ်ၵေႃႈ တႃႇဝႃႈ ၼၢင်းမၼ်းတလေး ၼၢင်းမၼ်းတလေးၼႆၵေႃႈ ႁဵၼ်းၶဝ် ယႂ်ႇမႃး ယႂ်ႇမႃး ယႂ်ႇမႃးလႄႈ ဢသၢၵ်ႈၼၢင်းလႆႈ 8 ပီ မႄႈၶဝ်ယူႇလီတၢႆပႅတ်ႈ ယႂ်ႇမႃး ယႂ်ႇမႃး ဢသၢၵ်ႈၼၢင်းလႆႈ 12 ပီ ဢူႈၶဝ်ယူႇလီတၢႆပႅတ်ႈ ၵိုၼ်းၼၢင်းၵေႃႈ ဢသၢၵ်ႈလႆႈမႃး 12 ပီ ဢူႈၶဝ်ယူႇလီတၢႆၵႂႃႇၼႆၵေႃႈ ပိူၼ်ႈမႃးမျွၵ်ႉဢဝ်ၼၢင်း ၸၢမ်ႇဝၢၼ်ႈပွင်မိူင်း ၵမ်းၼႆႉ ဢမ်ႇၸႂ်ႈယဝ်ႉလူး။ ဢမ်ႇမီးၽႂ်ဢဝ်ၼႃႇ ယိူဝ်းယႃႇၸႃႇတိ ၶိူဝ်းၸဝ်ႈၶိူဝ်းၵူၼ်း မီးမုၼ်မီးၵၢမ်ႇ ၸၢမ်ႇလီၸၢမ်ႇပိၵ်ႉမၢၼ်ႇၼၼ်ႉႁေႃ ၼႆႉမီးၽႂ်ပေႃးမေႃပွင်ဝၢၼ်ႈပွင်မိူင်းမႆႈ သမ်ႉမီးၼၢင်းမၼ်းတလေး ၵမ်းၼႆႉ ဢလူဝ်း ဢသၢၵ်ႈ 13 ဢသၢၵ်ႈ 14 ဢသၢၵ်ႈ 15 ဢသၢၵ်ႈ 16 ဢသၢၵ်ႈ 17 တိုၵ်ႉႁဵတ်းပဵၼ်သၢဝ် ၶၢဝ်ၵေႃႈၶၢဝ် လဝ်းၵေႃႈလဝ်း သႅဝ်ႁွမ်ၼၢင်း တူဝ်သႅဝ်တူဝ်ၼၢင်း ပူၼ်ႉမွၵ်ႇပဝ်း ပူၼ်ႉမွၵ်ႇၵေႃႇ ႁၢင်ႈသၢင်ႇတေႃႇၼႃႈ ပူၼ်ႉၼဝ်ႇၼေႃႇ ၼႂ်းလိၼ် ၵႅင်ၵိၼ်တၼ်းတေလႆႈ ၽႂ်ဢမ်ႇလႆႈႁၼ်ၼၢင်း သမ်ႉပေႃးၶႂ်ႈႁႆႈ မၼ်းငၢႆႈငၢႆႈ ဢီႈၼႆႉ မၼ်းလဝ်ႈတႄႉ မၼ်းလဝ်ႈဝႃႈ ၼႃႈၵေႃႈထုၵ်ႇ တႃၵေႃႈသႂ် ၽႂ်လႅမ်ႁၵ်ႉၵေႃႈ တေဢမ်ႇမီး သီၵေႃႈဢမ်ႇပီးတႄႉ ယွမ်ၵေႃႈဢမ်ႇယွမ်တႄႉ လႄႈၵေႃႈသၢင်ႈ တၢင်းၵေႃႈတေႃႇ ႁၢင်ႈၵေႃႈႁၢင်ႈသၢင်ႇပျေႃႇဝႆႉ ၵမ်းလဵဝ်တႄႉလူး ပဵၼ်ၵိူတ်ႇပဵၼ်ၼၢင်းႁေႃၶမ်းႁူႉတႄႉ ဢုပ်ႉဝၢၼ်ႈပိုင်ႈပိုင်ႈမိူင်း မိူင်းဝၢၼ်ႈတႆးလဵတ်ႈၼႆႉတႄႉ ဝၢၼ်ႈဢမ်ႇၵိူင်း မိူင်းဢမ်ႇသူၺ် ၵူၼ်းၵႃႉႁၢပ်ႇပႃးၵူၺ်ၶဝ်ၵေႃႈ ဢမ်ႇလႆႈၵူဝ်ၽူႈလၵ်ႉၵူၼ်းၸူၼ် ၵူၼ်းဢဝ်ဝႃႈၼႂ်းသူၼ်ၶဝ်ၵေႃႈ ၵဝ်ၸဝ်ႈမႃး မိူဝ်ႈၸဝ်ႉၵဝ်ႇၵေႃႈ တိုၼ်းမီးၶၢႆၵိၼ်ၽိူင်ႉ ၽိူၵ်ႇၵိၼ်ၽိူၵ်ႇၶႅၼ်း ၶၢႆၵိၼ်ၵၼ် ပေႃးလႆႈတိုၵ်ႉပီႈႁူသႅင်တႄႉ မိူင်းမၼ်းတလေးတႄႉ ဢႃးလူဝ်း သိုဝ်ႉၶၢႆၶၢႆငၢႆႈၼႃႇဝႃႈ ပၢၼ်ၼၢင်းမၼ်းတလေးႁဵတ်းၸဝ်ႈၼႆႉ ၼၢင်းမၼ်းတလေးႁဵတ်းၸဝ်ႈ လဝ်ႈၵေႃႈလဝ်ႈၼႃႇလူး ၸိုဝ်ႈပိူၼ်ႈ ဢလူဝ်း ၵျႃႉတႄႉ ဢမ်ႇၼႆႉ ယဝ်ႉ ၵမ်းၼႆႉ သၢႆၵႂၢမ်းလၢမ်းၽိူဝ်း မိူဝ်းၸပ်းဢဝ်ၶပ်ႉႁၢႆၸၢႆးသွင်ပဵၼ်မၢဝ်ႇဢႃႈ ၵွႆးၵႃႈ ၵမ်းၼႆႉ တေၵႂႃႇၵႃႉမိူင်းမၼ်းတလေး ပိုၼ်ႉၸႄႈၵၢင်ၼႃႈထွမ်ႇၶၢဝ်ႇ မိူင်းပိူၼ်ႈယင်းၵႃႉၶၢႆသၢၼ်း ယဝ်ႉ ၶိင်းသထေး ဢၢႆႈၸၢႆးသွင်ၼၼ်ႉ တေၵႂႃႇၵႃႉမိူင်းမၼ်းတလေး ဝႃႈၵမ်းၼႆႉ ၶႅၼ်းဢဝ်ၶူဝ်းသၢင်ႇၽေႃး 500 ၵႄႇၵႃႉႁိူဝ်းၵေႃႈ ပၼ်မၼ်းၵႂႃႇတႄႉ ၵွပ်ႈပိူဝ်ႈမၼ်းသိုဝ်ႉငၢႆႈၶၢႆၶၢတ်ႇၼႃႇလူး ၶၢႆငိုၼ်းဢမ်ႇႁၢႆ ၶမ်းဢမ်ႇႁၢႆလူး။ ဢေႃႈ ၵမ်းၼႆႉ ၶႃႈလုၵ်ႈႁဵတ်းတေယွၼ်းဢၶႃႈ ပေႃးၵႂႃႇၵႃႉ မိူင်းမၼ်းတလေးၶႃႈဢေႃႈ။ ၵႂႃႇၵေႃႈၵႂႃႇ ဢဝ်လုၵ်ႈၵဵပ်း ဢဝ်လုၵ်ႈၸႂ်ႉၵႂႃႇလႄႈ ဢဝ်လုၵ်ႈလဵင်ႉၵႂႃႇလႄႈ ဢေႃႈ ဢဝ်ၶႃႈ။ ဢဝ်ၵႂႃႇၵူၼ်း 100 ႁိူဝ်းသၢင်ႇၽေႃးသမ်ႉ 500 ၵမ်းၼႆႉ ယဝ်ႉ ႁိူဝ်းသၢင်ႇၽေႃး 500 ၵူၼ်းလဵဝ်ၵႂႃႇ 100 ဝႆႉ။ ၵမ်းၼႆႉ ယဝ်ႉ ၵမ်းၼႆႉ ဢဝ်တွႆႇၵၼ် ဢဝ်ၽႃၵၼ်ႁႂ်ႈ ဢဝ်လွင်ႈၵႂႃႇၸွမ်းၵၼ်တိၵ်းတိၵ်း ၵမ်းၼႆႉ မၼ်းၸဝ်ႈၵေႃႈ ဢွၼ်ၵၼ်ၵႂႃႇ တၢင်ႇၶူဝ်းၵႂႃႇသႃႇၽေးၶဝ် ၽေးတမ်ႇၼမ်ႉပႅတ်ႇလၢႆႈၶဝ်ၼႆႉၼႃႇ ၼႆႉၸိုဝ်ႈငၢႆႈၶၢႆလီၼၼ်ႉၼႃႇ။ ၵမ်းၼႆႉ ၶူဝ်းပေႃးသိုဝ်ႉ 1 ဝၼ်း ၵုမ်ႇ 10 ပီၼၼ်ႉ ၵမ်းၼႆႉ ၼိုင်ႈၶၢမ်ႇၼႃႇ ၼၼ်ႉဝႆႉ ၵႄႈၼႃႇ ၽိုၼ်ယင်းယင်း ယိင်ႈယိင်ႈ ၵမ်းၼႆႉ ဢဝ်ၵႂႃႇ ဢဝ်မိူဝ်းၶျႃႉ မိူဝ်းပၼ်ႇတလဵတ်ႈ ၵမ်းၼႆႉ မိူဝ်းၶျႃႉ မိူဝ်းပၼ်ႇတလဵတ်ႈလွင်ႈ မိူဝ်းၶၢႆၵၼ်ၼႂ်းၵၢၼ် ဢႃးလူဝ်း ၶူဝ်းၶဝ်ၵေႃႈ ၶၢတ်ႇဝႃႈၶၢတ်ႇ ၵႄႈဝႃႈၵႄႈ မိူဝ်းယင်ႈထႃႉ ယဝ်ႉ လုမ်းလုမ်းလၢႆလၢႆယဝ်ႉၼေႃႈ။ ၶူဝ်းမၼ်း မိူင်းမၼ်းတႆးတႄႉ သမ်ႉတင်းလဝ်း တင်းၶႂ်ႈတၼ်းၶူဝ်းၶဝ် မိူင်းၼႂ်းမိူင်း ၵႃႈလိင်ႇၵႃႈလဵတ်ႈလူး ၶူဝ်းမိူင်းၵႃႈလိင်ႇၵႃႈလဵတ်ႈ ၼႂ်းႁၢင်ႈလီၼႃႇလႄႈ ၸႃႉၼႆဢေႃႈၼႃႇ။ ၵမ်းၼႆႉ ဢၼ်ပဵၼ်ၵူၼ်းမႃးၶၢႆ သမ်ႉပဵၼ်မဝ်လၢႆလၢႆလႄႈ ၵမ်းၼႆႉ ဢၼ်ပိူၼ်ႈၶၢႆထုၵ်ႇၼႆႉၵေႃႈ ႁူႉလႆႈငိုၼ်းၼမ်ၼမ်ၼႃႇ။ ဢၼ်မႄႈယိင်းမေႃပွတ်ႈမေႃၸွမ်း ပေႃးမေႃၶၢႆၼႆႉၵေႃႈ ၵႆႉသုမ်းလၢႆၵေႃႈမီးၵေႃႈ ၵမ်းၼႆႉ မေႃၽႂ်မေႃမၼ်းၼႃႇ။ ၵဝ်သိုဝ်ႉမိူဝ်းမႂ်း သိုဝ်ႉမိူဝ်း ၵမ်းၼႆႉ ပေႃးဝႃႈၵဝ်သိုဝ်ႉမိူဝ်းမႂ်း သိုဝ်ႉမိူဝ်း မၼ်းၼႆႉဝႃႈ ပေႃးၼႆၵေႃႈ ဢၼ်ပဵၼ်ၸိူင်ႉၼၢင်းဢႅတ်ႉၵႃႉ ဢၼ်ပဵၼ်ၸိူင်ႉၼၢင်းမၼ်းတႄႉတႄႉ သမ်ႉသိုဝ်ႉမိူဝ်း သိမ်းတူင်ႇၽေးတူင်ႇၼိုင်ႈ သိုဝ်ႉၽေး တမ်ႇၼမ်ႉပႅတ်ႇလၢႆႈၽိုၼ်ၼိုင်ႈဝႆႉ။ ၸဝ်ႈၼၢင်းၶဝ်သမ်ႉႁၼ်ဝႃႈ ႁိူဝ်ႉ သူၵေႃႈသိုဝ်ႉၶူဝ်းၶႅမ်ႉၵၼ်မႃးၼႆႉ မႃးဢမ်ႇၸႂ်ႈၶူဝ်းမိူင်းႁဝ်းလႃႇ။ ဢေႃႈ ဢမ်ႇၸႂ်ႈၶႃႈၸဝ်ႈၼၢင်း ၼႆႉပဵၼ်ၶူဝ်းတၢင်းမိူင်းၵလိင်ႇၵရဵတ်ႈပုၼ်ႉဢေႃႈ။ ၽႂ်မႃးၶၢႆ ႁူႉၸၵ်းၶႃႈ ၵူၼ်းတင်းလၢႆၼမ်ၼႃႇၶႃႈ။ ဢလူဝ်းၼေႃႈ ၸဝ်ႈလဝ်ႈ ၶူဝ်းလဝ်ႈၸႂ်ႉ ၸွင်ႇၸဝ်ႈလဝ်ႈႁႂ်ႈသူသိုဝ်ႉဢေႈ။ ၸဝ်ႈမၼ်းၵေႃႈဢမ်ႇၸေႃႉတႃႇၵေႃႉလႆႈတႄႉ ၶိတ်ႇတိၵီႈလီ ပိူၼ်ႈသဵင်ႈသဵင်ႈၶႃႈ ၸဝ်ႈၼၢင်းႁဝ်း။ လဝ်ႈႁႂ်ႈ ဢလူဝ်း သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်းၶႃႈ။ တူဝ်ၵေႃႈပၢင်ႇ ဢသင်ႇၼၢင်းၵေႃႈသႂ် ယၢၵ်ႈတူၺ်းၵမ်းလႂ်ၵေႃႈ တူၺ်းလီႁၵ်ႉ တူၺ်းလီပႅင်း။ ပေႃးၸဝ်ႈၼၢင်းႁဝ်း ၸၢၵ်ႈသူပ်းၸဝ်ႈၼၢင်းႁဝ်း ႁႅင်းလႄႈ မိူဝ်းပႅတ်ႈ မိူဝ်းၵျေႃႉၶႃႈလႄႈ မိူဝ်းၵျေႃႉၽေးလႄႈ မိူဝ်းၵျေႃႉသိုဝ်ႈဢဝ်ၵိၼ်လႄႈ မၼ်းၼမ်ၶႃႈယဝ်ႉ ၵေႃႉၼၼ်ႉ ပဵၼ်ၵူၼ်းၵႃႉၵူၼ်းၶၢႆၶႃႈ။ လၢတ်ႈလႆႈတႄႉ တႃႇတေသုမ်းလၢႆ မၼ်းတိုၼ်းမီးၶႃႈ၊ မၼ်းမေႃၵႅတ်ႇမေႃၶဵၼ်ၼႃႇၶႃႈ။ ငၢႆႈငၢႆႈၶႃႈ။ တႃႇပိူၼ်ႈတေလႆႈၵိၼ်ၶွင်လၢႆ မၼ်းတိုၼ်းမီးၶႃႈယဝ်ႉ။ ပီၼၼ်ႉတႄႉ မၼ်းမေႃလၢတ်ႈမေႃၶႆႈၼႃႇၶႃႈ။ ဢလူဝ်း ၵွင်ႈလၢတ်ႈၼႆႉ ႁဝ်းၵေႃႈ ပေႃးၶႂ်ႈသိုဝ်ႉဢမ်ႇလဵဝ်ၶႃႈယဝ်ႉ။ တႃႇတေဝႃႈ ၶႂ်ႈဢဝ်လၢႆၵေႃႈ မၼ်းတိုၼ်းမီး။ ဢလူဝ်း မႃးၵေႃႈၵႂႃႇၸေႃး မႃးၵေႃႈၵႂႃႇၸေႃး။ ၵဝ်ၵေႃႈ တေမေႃၸေႃး ပီမိူင်းၵႆၼႆႉ ပေႃးၵဝ်ပႆၵႂႃႇႁႃၶဝ်တႄႉ ၵဝ်ၼႆႉတႄႉ ၵဝ်ၶႂ်ႈပဵၼ်ဢီႇဢွင်ႇၵေႃႉ ၵဝ်ၼႆႉတႄႉ ဢမ်ႇလူဝ်ႇဝႃႈႁႃမေႃ တႃႇၵမ်ႇလႆႈမႃး ၵူၺ်း 10 ၸုမ်ႇ 20 ၸုမ်ႇ မႃးတႄႉ ဢမ်ႇမီးမႃး ၼႆ ၼၢင်းႁေႃၶမ်းၶဝ်ၵေႃႈ ႁၢင်ႈၶိူင်ႈႁၢင်ႈၽႃ လူင်းလႄႇၵႂႃႇတႄႉၵေႃႈမႃး ဢလူဝ်း ႁၢင်ႈလီၼႃႇတႄႉ ၸိူင်ႉၼၢင်းၶဝ် 500 တႄႉ လႆႈၸွမ်းမၼ်းၼေႃႈ။ ၵူၺ်းၵႃႈ မၼ်းဝႃႈ ၸိူင်ႉၼၢင်းၶဝ်ဢႃႈ ပေႃးၵဝ်ၵႂႃႇၵဝ်းမၢဝ်ႇမိူင်းၵႆလႄႈ သူယႃႇပေဝႃႈ ၵဝ်ပဵၼ်ၸဝ်ႈၼၢင်းၼႃႇ ၵူဝ်ပိူၼ်ႈႁတ်းလၢတ်ႈတေႃႇၵဝ် ၼႆမႃး။ ပေႃးသူဝႃႈ ၵဝ်ၸဝ်ႈၼၢင်းၼႆ ပိူၼ်ႈႁတ်းလၢတ်ႈတေႃႇၵဝ် ပိူၼ်ႈၼႆႉၶျေႃႉတေႃႇၵဝ်ဢမ်ႇလႆႈ။ ၵေႃႈသူယႃႇပေဝႃႈ ၼႆမႃး။ ဢေႃႈ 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 လဵပ်ႈၵႂႃႇ လဵပ်ႈၵႂႃႇ ၵေႃႉလႂ်ၵေႃႈ ပႆႇလဝ်ႈ ၵေႃႉလႂ်ၵေႃႈ ပႆႇလီၵဝ်း ၵေႃႉလႂ်ၵေႃႈ ပႆႇလီလၢတ်ႈတေႃႇ ၵေႃႉလႂ်ၵေႃႈ ပႆႇပျေႃႇ ၵေႃႉလႂ်ၵေႃႈ ပႆႇႁၢင်ႈလီ ၵေႃႉလႂ်ၵေႃႈ ပႆႇမႅၼ်ႈၸႂ် ၵေႃႉလႂ်ၵေႃႈ ပႆႇထုၵ်ႇၸႂ်ဝႃႈ။ ၵႂႃႇတူၺ်း ၵႂႃႇတူၺ်းမႃး ယွၼ်ႉၵႂႃႇၺႃးဢၢႆႈတႄႉ ၵေႃႈမႆႈ ဢၢႆႈၸၢႆးသွင်ဝၢင်း ၼႃႈၼူၼ်းၶၢဝ်ၽွင် ၵေႃႈမႆႈ ၼင်ႈၶၢႆၶူဝ်းယဝ်ႉ ၵေႃႈမႆႈ ၼၢင်းဢဝ်ၽႅဝ်ဝႆႉဢေႃႈ။ ဢေႃႈ ပီႈႁဝ်းၶဝ် ယူႇမိူင်းလႂ်ၶႃႈပီႈ။ ဢေႃႈ မိူဝ်ႈလဵဝ်ၼႆႉ ယူႇမိူင်းၼွၵ်ႈႁဝ်းၶဝ်ဢႃႈပီႈ။ ၸႂ်ႈၶႃႈလႃႇ။ ၸႃႇတိလႂ်ၶႃႈ။ ၸႃႇတိမိူင်းပေႃႈမိူင်းမႄႈဢေႃႈ။ ၸႂ်ႈၶႃႈလႃႇ။ ပေႃႈမႄႈပီႈႁဝ်းၶဝ် ပဵၼ်မဵဝ်းဢၼ်ၶႃႈ။ ပေႃႈပီႈဢႃႈ ပဵၼ်ၵူၼ်းၸၢႆး၊ မႄႈပီႈ ပဵၼ်မႄႈယိင်းဢႃႈပီႈ။ ဢေႃႈ ၸႂ်ႈဝႃႈ ၵူၼ်းမိူင်းၵႆၼေႃႈ လၢတ်ႈၵႂၢမ်းၵေႃႈ ၵႆၼႃႇၶႃႈ၊ ၶႃႈတမ်းႁူႉတီႈပွင်ႇၶႃႈလႃႇၼႆ။ ၸႂ်ႈ ပီႈႁဝ်းၶဝ် မႃးၶၢႆၶူဝ်းၶႃႈ။ ဢေႃႈ မႃးၶၢႆၵေႃႈၶၢႆ မႃးၶၢႆၵေႃႈၶၢႆ၊ မႃးပၼ်လၢႆၵေႃႈပၼ်လၢႆ။ ပီႈသူတႄႉ ၼိုင်ႈၽိုၼ်ၼႆႉၵေႃႈၶႃႈပီႈ ၼႆႉတႄႉ ဢလင်ႇၵမ်ႉၵူၼ်းသိုဝ်ႉၼေႃႈ။ ပေႃးပိူၼ်ႈၽၢၼ်ႁႂ်ႈႁဝ်း ၵၢင်ၵေႇဢိတ်းၼိုင်ႈ၊ ပေႃးပိူၼ်ႈမီးႁႂ်ႈႁဝ်း ၵၢင်သမ်ႉယွၼ်းၼမ်ဢိတ်းၼိုင်ႈ။ ပေႃးတၢင်းပိူၼ်ႈတၢင်းႁဝ်း မီးမိူၼ်ၵၼ် ၵႃႈၶၼ်ၼႆ မိူၼ်ႁဝ်းၶၢႆပၼ်ပိူၼ်ႈ တၢင်ႇၸိူဝ်း တၢင်ႇၸိူဝ်း တၢင်ႇၸိူဝ်းၼႆ။ သိုဝ်ႉမိူဝ်းလႆႈၼွင်ႉ သိုဝ်ႉမိူဝ်းလႆႈပီႈဝႃႈ။ သမ်ႉသင်ၵေႃႈ မိူဝ်းၼႃႈၽူမ်ႇၽႃႈၵွပ်ႇသူ ၼင်ႇႁိုဝ်လႄႈ ၼွင်ႉသၢင်ႇၶဝ် တေႁၵ်ႉတေပႅင်းတႄႉ ၶႅမ်ႉၼႃႇလူးၼႆ။ ဢေႃႈ မီးၶႂ်ႈၶႃႈလူင် ပီႈမိူင်းၵႆ ပီႈမိူင်းၵႆ သွင်ၼမ်ႉလႆၼႃႇ မီးတီႈပၢၼ် ၶႂ်ႈယၢၵ်ႈၶၼ်ၼၢတ်ႈဝႆႉ ၶိုဝ်းၸဝ်ႈၶိုဝ်းၽူဝ်ၼႆႉတႄႉ။ တႄႉဢေႃႈ တႄႉဢေႃႈ မႂ်ႇဢေႃႈ မႂ်ႇဢေႃႈ။ ၵေႃႉၼင်ႈလီတႃႁၢင်ႈငၢမ်း တၼ်ႁၢမ်းၸိူင်ႉသူၼႆႉတႄႉ တၼ်ႁၢမ်းမၼ်းႁၢမ်းဢေႃႈ ၶႂ်ႈၸႂ်လႃႇပီႈ။ ဢေႃႈ ၸႂ်ႈ သင်ဝႃႈႁိုဝ်မၼ်းၼၼ်ႉၼေႃႈ။ သိုဝ်ႉဢဝ်ၽဵဝ်မိူဝ်းလႄႈ ပေႃးၶႂ်ႈသုၼ်ႇ၊ သိုဝ်ႉဢဝ်ၶူဝ်းမိူဝ်းလႄႈ ပေႃးၶႂ်ႈၼွၼ်းဢုၼ်ႇ၊ သိုဝ်ႉဢဝ်ၶူဝ်းမိူဝ်းလႄႈ ပေႃးၶႂ်ႈမီးသုၼ်ႇ။ ၼႂ်းတီႈၼၢင်း ပီႈဝႃႈ ပေႃးသိုဝ်ႉဢဝ်ၵုၼ်ႇႁဝ်းမိူဝ်းလႄႈ လႆႈပူၼ်ႉ 3,000 7,000 ၼေႃႈ ၶဝ်ၶႂ်ႈလႆႈၵေႃႈလႆႈ ၵေႃႈလႆႈၵမ်းလဵဝ်ဢၼ်ၼႆႉ။ တီႈၵႃႈၶႃႈလႃႇပီႈ တီႈၵႃႈၶႃႈလႃႇ။ ၵႃႈၼၼ်ႉ ပိမ်ႇပႃႈၼႃႈ ၵေႃႈၵႃႈၸဵၼ်းၸႂ်လႆႈပၼ်လႄႈပီႈ။ သူမီးႁဝ်းဝႃႈ သူၽၢၼ်ၼႆႁဝ်း သူမိုၼ်ႇႁဝ်းၵေႃႈယႃႇ ၼၢင်းႁွင်ႇၵမ်းၼႆႉ မၼ်းၼႆႉ မေႃတူၺ်းၵူၼ်း မေႃတူၺ်းၵူၼ်းဝႆႉ ထၢမ်မၼ်းတူၺ်းၵႂႃႇ။ ၵွႆးၵႃႈ ပီႈမိူင်းၵႆႁဝ်းၶဝ် ၵူၼ်းၵႄႇ ၵူၼ်းမိူင်းၵႆ ၽႆးလပ်းၸပ်းႁိုဝ် လႆႈမႃးၵႃႉမိူင်းႁဝ်းၶႃႈၼႆတႄႉ ၵွႆးၵႃႈ ႁဝ်းၶႃႈၵေႃႈမီး ပီႈႁဝ်းၶဝ်ၵေႃႈ ၼွမ်ႉဝႆႈလၢတ်ႈ ၶႃႈၼႆႉ သူၸဝ်ႈၵေႃႈ ပႆႇလၢတ်ႈ မိူၼ်ၵၼ်ၵေႃႈ ၶႃႈပႆႇဝႃႈ ၵွႆးၵႃႈ တူၺ်းၼႃႈတူၺ်းတႃႁဝ်းလူး ဢမ်ႇမီးဢၽၢၼ် ႁဝ်းၶႃႈၼႆႉ ဢမ်ႇပဵၼ်လၢၼ်လဵဝ်သင် ပဵၼ်လုၵ်ႈၽသင် ပဵၼ်ၸိူဝ်ႉၶိူဝ်းသင် ပီႈတူၺ်းၼႃႈတူၺ်းတႃ တူၺ်းတူဝ် တူၺ်းတိၼ် တူၺ်းၶႅမ်ႉၶႅမ်ႉၶႃႈလူး ႁဝ်းၶႃႈၼႆႉ ဢမ်ႇပဵၼ်ၵူၼ်းသင်ၶႃႈပီႈ တူၺ်းလီလီၶႃႈလႄႈ ၼႃႈ ပေႃးၼႃႈၼႆႉၵေႃႈ ဢၼ်ဢၢႆႈၸၢႆးသွင်တူၺ်းလႄႈ တူၺ်း ဢဝ်တႂ်ႈတေႃႇၼိူဝ် သမ်ႉပေႃးလိူဝ်ပူၼ်ႉၵေႃႈ ႁူဝ်ၵႂႃႇမီးသွင်သွင်သွင် ဢဝ်ၼိူဝ်တေႃႇတႂ်ႈ တူၺ်းႁူဝ်တေႃႇတိၼ် သမ်ႉပေႃးတူၺ်းၵႂႃႇၸွမ်းတိၼ် သမ်ႉပေႃးပူၼ်ႉၵႂႃႇမီးဝႃးသွင်ဝႃး သမ်ႉၶိုၼ်းမႃးတူၺ်းထႅင်ႈ တူၺ်းၶိုၼ်းသၢမ်ၶျၢတ်ႈ ဢေႃႈ ဢီႈၼေႃႈ ၶဝ်ၼႆႉ ပဵၼ်ၶိူဝ်းၵူၼ်းယွၼ်းၼႆႉ ပဵၼ်ၶိူဝ်းၵူၼ်းယွၼ်းၼႆႉတႄႉ ၸင်ႇဝႃႈၶႃႈပီႈ ဝႃႈ ၶိူဝ်းၵူၼ်းယွၼ်းမႃးၼႃႇ သူၼႃႇ ၸဝ်ႈၼၢင်း ဢၼ်ပဵၼ်ၸဝ်ႈၼၢင်းယဝ်ႉၼၼ်ႉၼေႃႈ ၼႂ်းပီႈမိူင်းၵႆ ဝႃႈပီႈၸဝ်ႈၼၢင်းႁဝ်းၵႃႈ ၵမ်းၸဝ်ႈၼၢင်းႁဝ်း တေၸႂ်ႉပိူၼ်ႈမႃးတီႉမၼ်းၼၼ်ႉ တေၸႂ်ႉပိူၼ်ႈမႃးႁုပ်ႈၶူဝ်းလၢႆမၼ်းၼႃႇ လၢႆဝဵင်းၸဝ်ႈၼၢင်းႁဝ်းလူင်းၵႂႃႇ မၼ်းတေယႂ်ႇပိူၼ်ႈယွၼ်းလႆႈ ဝႃႈၸဝ်ႈၼၢင်းပဵၼ်ၶိူဝ်းၵူၼ်းယွၼ်း ဝႃႈပီႈလူင်းၵႂႃႇ ဝႃႈၶႃႈယဝ်ႉ ပီႈမိူင်းၵႆ ဝႃႈသူၼၼ်ႉ လုၵ်ႈၵူၼ်းယွၼ်းၼႃႇ တီႈလဵဝ်ၶႃႈ ပဵၼ်လုၵ်ႈၵူၼ်းယွၼ်းၶႃႈ တူၺ်းၶူဝ်းၶႃႈလူး တေႃႇႁဝ်းၶႃႈ ၸႂ်ႉၶူဝ်းၵူၼ်းယွၼ်းၶႃႈ ၼႆႉ ၸလီႇသွႆႈသႅင် မၢၵ်ႇပွႆးၵိၼ် ႁဝ်းၶႃႈယဵၼ်ထူဝ်းၶႃႈ ပေႃးလုၵ်ႈယၢင်ႈယၢင်ႈၼႆႉ ၸွင်ႇႁဝ်းၶႃႈ ၸႂ်ႉၶူဝ်းၵူၼ်းယွၼ်းၶႃႈ ပီႈၸႂ် သူလႆႈၶူဝ်းၵူၼ်းယွၼ်းၼႃႇ ၵႃႈမွင်ၸိူင်ႉၼၢင်းၶဝ်လၢတ်ႈ ယိူၼ်ႉၼႆ လုၵ်ႈၵႃႈလႆႈလၢတ်ႈၵေႃႈမႆႈၼေႃႈ မၼ်ႈၸႂ်ၶႃႈ ၸဝ်ႈပီႈမိူင်းၵႆ ပေႃးတေဝႃႈ ၼႆႉပဵၼ်ၶိူဝ်းၵူၼ်းယွၼ်းၼႆႉ ၸဝ်ႈပီႈမိူင်းၵႆ ၸဝ်ႈပုၼ်ႇၵႃႉတၢင်းၶၢႆ သူၸဝ်ႈသုမ်းလၢႆ ပိူၼ်ႈႁုပ်ႈသဵင်ႈၶႃႈဢေႃႈ မၼ်ႈၸႂ်လုၵ်ႈ ၶုၼ်ႁေႃၶမ်းၶႃႈၼႆႉ ပဵၼ်ၼၢင်းႁေႃၶမ်းႁဝ်းၶႃႈ မိူင်းဝၢၼ်ႈတႃႈလဵၼ်ႈၼႆႉ ယဝ်ႉတႂ်ႈမိုဝ်းမၼ်းၼၢင်းသဵင်ႈသဵင်ႈၶႃႈၼႆႉ မၼ်းၸႂ်ႈၶိူဝ်းၵူၼ်းယွၼ်းၶႃႈ။ ဢေႃႈ ၸႂ်ႈႁႃႉ ၸႂ်ႈႁႃႉ ၸဝ်ႈ ပၼ်သူဝႃႈ ၵႃႉမၢၵ်ႇၶွၼ်ႇဝူဝ်း ၵႃႉမၢၵ်ႇၶွၼ်ႇၶူဝ်း ၵႃႉမၢၵ်ႇၶွၼ်ႇၶဝ်ႈ ၵႃႉမၢၵ်ႇၶွၼ်ႇၵူၼ်းဝႃႈ ၶူပ်ႇပီ ဢေႇပွၵ်ႈ ဢေႇပွၵ်ႈ ဢၢႆႈသုမ်ႇၵဵပ်းၶွၼ်ႇပိူၼ်ႈၼႃႇ သုမ်ႇၸႂ်ၵူၼ်းယွၼ်းၼႃႇ သုမ်ႇႁဵတ်းၵၢၼ်ၼႃႇ သုမ်ႇယွၼ်းပိူၼ်ႈ သူၼႆႉၶိူဝ်းၵူၼ်းယွၼ်းၸႃႉ ယွၼ်းလူင်ၼႃႇ ႁႂ်ႈပိူၼ်ႈယွၼ်းၵၼ်ၼႃႇ ပေႃးဢမ်ႇပၼ်ၼႆ သူၼႆႉမၢတ်ႈပိူၼ်ႈၸႃႉ ပိူၼ်ႈယွၼ်းၵၼ် ၸွမ်းၵျူဝ်ႇၸွမ်းယၢၵ်ႈၼႆႉ ဢမ်ႇမီးၵေႃႈဢမ်ႇပၼ် ဢမ်ႇမီးၵေႃႈဢမ်ႇပၼ်ၼႆၵေႃႈ ယဝ်ႉလၢႆႁိုဝ် သူၼႆႉပေႃးဢမ်ႇပၼ်ၼႆ ဢဝ်ပိူၼ်ႈတၢႆၵေႃႈလႆႈ သူၼႆႉတႄႉဢမ်ႇလႆႈၵူၺ်း ယွၼ်းလူင်ယွၼ်းလဝ်ႈလူင် သူၼႆႉတႄႉ ၸႂ်ႈတႄႉၸဝ်ႈၶႃႈၼေႃႈ ၶွပ်ႇပီႈယႂ်ႇပွၵ်ႈတႄႉ ဢဝ်ၶႃႈမဵဝ်းၸိူဝ်းယွၼ်းၵိၼ်တီႈၼၼ်ႈၶႃႈယိူင်း ဝႃႈဢမ်ႇၸႂ်ႈၶိူဝ်းၵူၼ်းယွၼ်းလႃႇ တီႈၽိတ်းၸႂ်ၵမ်းၼႆႉၵေႃႈလႆႈလႃႇ ၼႆႉတႄႉဢဝ်ၶႃႈ သုမ်းပီႈဢဝ်ၶဝ်ယဝ်ႉ သုမ်းပီႈဢဝ်ၶဝ်ဢႃႈ ၵူၺ်းၵႃႈပီႈဢဝ်ၶဝ်တႄႉၵေႃႈ ပိူဝ်ႈဝႃႈတေဝႃႈဢမ်ႇၸႂ်ႈၵေႃႈႁွတ်ႈမိူင်း ဢမ်ႇတေဝႃႈဢမ်ႇၸႂ်ႈၵေႃႈယူႇမိူင်းၵႆၼေႃႈ ၽႅဝ်မႃးတီႈမိူင်းၼွၵ်ႈၼႆႉတႄႉ ၸူမ်းယဝ်ႉ ၵူၺ်းၵႃႈ ႁိုဝ်လႃႇ ပီႈလူဝ်း မေႃမႃးၶႃႈလႃႇ ၼႆႉပီႈ မႃးၶၢႆၶူဝ်း ပီႈလူဝ်းၵေႃႈ လီမီးၶႃႈၼေႃႈ။ ၸိုင်သမ်ႉမီးပီႈသၢင်ႁဝ်းၵေႃႉလဵဝ်ၵူၺ်းၶႃႈလႃႇ။ ၵူၺ်းလီၵေႃႈမီး လီမီးသီႇၵေႃႉသီႇၵူၼ်း မႃးၼင်ႈၸမ်ၵၼ်ၼႆလႄႈ ပေႃးပိူၼ်ႈမႃးထၢမ်ၽူဝ်ၼႆၵေႃႈ မေးလီလၢတ်ႈၸွမ်း၊ ပေႃးပိူၼ်ႈမႃးထၢမ်မေးၵေႃႈ ၽူဝ်လီလၢတ်ႈၸွမ်းၶႃႈၼေႃႈ။ မဵဝ်းၶဵမ်ပႆႇလႆႈမႆႈႁွမ်း မဵဝ်းပိူၼ်ႈလၢတ်ႈၸွမ်းၵၼ်၊ ပိူၼ်ႈဝႃႈၵၼ်ၼႆၵၼ်ၼႆ တွင်ႈလႆႈၶၢႆႁႂ်ႈသူၼႆ ပိူၼ်ႈလၢတ်ႈႁိမ်းႁူၵၼ်ဝွင်ႈဝွင်ႈ။ ၵူၺ်းၵႃႈ ပီႈဢဝ်ၶဝ်မႃးၼင်ႈႁွင်ႈ မႃးၼင်ႈၼႂ်းႁွင်ႈၶဵင်ႇၵၢတ်ႇတႄႉၼႆ မႃးၶၢႆၵေႃႉလဵဝ်ၵူၺ်းၵၼ်ၼႆၶႃႈလႃႇ။ ဢေႃႈ ပီႈ ႁဝ်းၼႆႉတႄႉ ပဵၼ်ၼမ်ႉလွတ်ႈ ၼမ်ႉလွတ်ႈတဝ်ႈ ၶဝ်ႈလွတ်ႈဢႅပ်ႇလူး ပီႈဝႃႈ။ မီးဢဝ်မႃးၼင်ႈၶႅပ်ႇတမ်ပီႈၵေႃႈ မီးၵွင်ႈငဝ်းဝႆႉလူး။ ၵူၺ်းၵႃႈ ၸိုဝ်ႈပီႈဢဝ်ဝႃႈၶႃႈပီႈ။ ဢေႃႈ ၸိုဝ်ႈပီႈဢႃႈ။ ဢေႃႈ ၵူၺ်းၵႃႈ ၸိုဝ်ႈပီႈၼႆႉတႄႉ ပီႈဢမ်ႇႁတ်းဢွၵ်ႇၼွင်ႉ။ ပေႃးတေဢွၵ်ႇလႆႈ သမ်ႉတေဝႃႈ ႁဝ်းၼႆႉပဵၼ်ၼၢင်းႁေႃၶမ်းလူင် ဢမ်ႇသၢင်ႈၵိၼ်ႁဝ်းလူင် ဝႃႈပီႈလူင်ၵႂႃႇ သမ်ႉတေဝႃႈၼႆ ပီႈဢမ်ႇဝႃႈယဝ်ႉ ပီႈဢမ်ႇဢွၵ်ႇၵႂႃႇၸိုဝ်ႈႁဝ်းတႄႉ။ ဝႃႈၶႃႈ ပီႈမိူင်းၵႆၶႃႈလူး တွင်းၼႃႈတွင်းတႃ တွင်းၸိုဝ်ႈတွင်းသဵင်ၵႃႈ ၽူႈမၢင်တၢၼ်ႇယီႈႁဵင်ၵေႃႈ တေၶီႇၵၢင်ဢႃႈ ၸိုဝ်ႈပီႈႁဝ်းၶဝ် ဝႃႈပၼ်ၼွင်ႉဢိတ်းလူးဢႃႈ။ ၸႂ်ႈတႄႉၸႂ်ႈ ၶီႇတႄႉၶီႇၵၢင်လႆႈယူႇ။ ၵူၺ်းၵႃႈ ပေႃးပီႈဝႃႈမႃး သူသမ်ႉတေမႆႈၸႂ်မႆႈၶေႃး ၵူၺ်းၵႃႈ ဢမ်ႇႁတ်းဝႃႈၵဝ်ၼႃႇ။ သမ်ႉတေၸင်းပီႈယူႇ။ ဢမ်ႇၸင်းၶႃႈ ဢမ်ႇၸင်းၶႃႈ ၸိုဝ်ႈပီႈႁဝ်းၶဝ်ဝႃႈႁိုဝ်။ ၶႂ်ႈႁူႉတႄႉတႄႉဢႃႈ ၶႂ်ႈႁူႉတႄႉတႄႉဢေႃႈ။ ၸၢႆးသွင်ပႃးသူ ၸၢႆးသွင်ပႃးသူၼႆႉ ၸိူင်ႉႁိုဝ်ၶႃႈ။ မိူဝ်ႈလဵဝ်ၼႆႉတႄႉ ပီႈမီးၵေႃႉလဵဝ်ၵူၺ်း ပေႃးတေဝႃႈ ၸၢႆးသွင်ၼႆႉ ၵိုၵ်းၽႂ်လႃႇ သမ်ႉလႆႈၵိုၵ်းသူၼၼ်ႉၼႃႇ ၸၢႆးသွင်ၼႆႉ တင်းသူတင်းႁဝ်း ၽွမ်ႉၸွမ်းၵၼ် ၸၢႆးသွင် ဝႃႈၼႆဝႃႈ။ ၼၼ်ၵေႃႈဝႃႈ ၼၼ်ၵေႃႈ ပီႈဢဝ်ၶဝ်ဝႃႈ ပေႃးဢမ်ႇၶႂ်ႈသုမ်းသုၵ်းသုမ်းၵႂၢမ်း ဢဝ်သီႇဢဝ်ၶိုၼ်းၼႆလႄႈႁႃႉ ပျႃး။ ဢမ်ႇသိုဝ်ႈ ဢမ်ႇသိုဝ်ႈဢေႈ။ တႄႉသီႇဢဝ်ၶိုၼ်းၼႆႉ မီးလႃးလႃး ပေႃးလႆႈလၢတ်ႈတေႃႇသူ ပေႃးၶဝ်ႁူႉသူဢေႃႈတႄႉ ၸၢႆးသွင်ပႃးသူၼႆႉ ပေႃးဢဝ်ဢီးလူပီႈဝႃႈလႃႈ။ ပီႈသူၼႆႉတႄႉ ပဵၼ်ၸိူဝ်ႉၶိူဝ်းၵူၼ်းၽၢၼ်ယူႇ တေၸၢင်ႈပီႈဝႃႈ ပီႈဢမ်ႇၵူဝ်ပီႈၸႂ်ႈၵူၼ်းၶႃႈ။ ႁဝ်းၼႆႉပဵၼ်လုၵ်ႈၶိတုၶ ၼၢႆးၶၢၼ်ၸႂ် ယူႇၼႂ်းမိူင်းပႃႇရႃႇၼသီႇ။ ႁဝ်းပီႈၵေႃႈ ႁႃယွၼ်းၵိၼ် တဵမ်ဢသၢၵ်ႈ 5 ပီဝႆႉလႄႈ ယႃႇတူၵ်းၼမ်ႉသမ်ႉမႃး ယူႇၼႂ်းမိူင်းၵလိင်ႇၵရဵတ်ႈလႄႈ ပီႈၵေႃႈမႃးၵႃႉ မီးၽၵ်းၸွႆး ၸွင်ႇၸဝ်ႈပဵၼ်ၵဵင်ႇၵႃႈႁိုဝ် သၢဝ်းၽူဝ်မီးမႃးၵႃႈၼႆႉၵေႃႈယဝ်ႉ ၼၢင်းဢိူၺ်း ပီႈဝႃႈ ပီႈသူၼႆႉပဵၼ်လုၵ်ႈၵူၼ်းၽၢၼ်ဢိူဝ်ႈ။ ပေႃးထၢၼ်ႈၼၼ်ႉၼႆၵေႃႈ ပေႃးပႆႇမီးလုၵ်ႈမီးမေး ဢမ်ႇတေလႆႈႁဵတ်းတႆႇယိင်းမိူင်းၼွၵ်ႈႁဝ်းၶဝ်ၼႆလႃႇ။ ၸၢၵ်ႈတႄႇၵႃႈလႃႈ ၸၢၵ်ႈတႄႇၵႃႈလႃႈ ပေႃးဢမ်ႇတၢႆသုမ်းၸႂ်လႄႈ ၶိုၼ်းတႄႇပဵၼ်လုၵ်ႈပိူၼ်ႈဢဝ်ဢေႈ။ ပီႈဢဝ်ၶဝ်ၵေႃႈ ပေႃးဢမ်ႇၸဵတ်းၵေႃႈ တိုၵ်ႉၵႃႈၺႃးဢဝ်ၶႃႈၼေႃႈ ႁႃၵႃႈႁႃမႃး ယႃႇႁႃၵႆဢေႃႈ။ ႁႃၸမ်မိူဝ်ႈပေႃးႁၵ်ႉၼမ် ပီႈႁဝ်းၵေႃႈ ပႆႇမီးၸဝ်ႈမီးၽူဝ်ၵေႃႈလူး ယႃႇၵူၼ်းၼႃႇ ဝႆႉၵႃႈတီႈႁိုဝ်လႃႇ။ တေလၢတ်ႈဝႃႈၼၼ် မိူဝ်ႈလဵဝ်ၼႆႉတႄႉ ၼွင်ႉၵေႃႈ ၼွင်ႉသၢင်ႇၵေႃႈ သမ်ႉမီးယူႇ။ ပေႃးထၢၼ်ႇမီးၽိူဝ်ႇၵႃႇႁတ်းလၢတ်ႈ ႁဝ်းၶႃႈၼႆႉ ဢုပ်ႉၼိူဝ်ဢမၢတ်ႈၽွင်းမိူင်း တင်းသဵင်ႈတင်းလၢႆဢေႃႈ။ ၵွပ်ႈပိူဝ်ႈဝႃႈ မီးယိင်းႁဵတ်းၸဝ်ႈႁဵတ်းၶုၼ်ၼႆႉ ၵူဝ်ၼႃႈမိူင်းမီး ၵူဝ်ၼႃႈဝၢၼ်ႈၵိူင်း ၵူဝ်ၼႃႈမိူင်းသုၵ်ႉၼႆလႄႈ ႁဝ်းၶႃႈတင်းတိုၵ်ႉမႆႈၸႂ်ပီႈႁဝ်းၶဝ်ၼႆႉ ၵွပ်ႈပိူဝ်ႈၵူၼ်းမိူင်းၵႆၽႆးလပ်းၼႆ ယၢမ်းလဵဝ်ၼႆႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ႁဝ်းၶႃႈမီးမၢၵ်ႇၵထႃႉလႄႈ ႁဝ်းတေတႃႉပီႈႁဝ်းၶဝ် ပေႃးၵႄႈလႆႈဝႃႈၼႆတႄႉ ပီႈႁဝ်းၶဝ်ပဵၼ်ၸဝ်ႈပဵၼ်ၽူဝ် ပေႃးပီႈႁဝ်းၶဝ်ဢမ်ႇၵႄႈလႆႈၼႆ ႁဝ်းၶႃႈတႃႉၵၼ်ႁိုဝ်။ ပေႃးၵႄႈလႆႈတီႈလႂ်ၼွင်ႉ ပေႃးဢမ်ႇၵႄႈလႆႈတီႈလႂ်ၼွင်ႉ။ ပေႃးပီႈႁဝ်းၶဝ်ၵႄႈလႆႈၵေႃႈ မီးသုၼ်ႇလႆႈယိပ်းဢၼ်ၵုၼ်ႇ၊ ပေႃးပီႈႁဝ်းၶဝ်ဢမ်ႇၵႄႈလႆႈၼႆၵေႃႈ